ႁွတ်ႈထိုင်မႃး 1364 ၼီႈ လိူၼ်သၢမ်လွင်ႈလႆႈမႃး 10 ၶမ်ႈ၊ ပီၶရိတ်ႉ 2003 လိူၼ်ၾႅပ်ႇဝႃႇရီႇလႆႈမႃး 26 ဝၼ်း တမ်ႈတီႈ ၵျွင်းပိတၵၢတ်ႈ ဝဵင်းတူၼ်ႈတီး ၸဝ်ႈၶဝ်လႆႈမႃးပိုတ်ႇၽုၺ်ႇပၢင်တြႃး ဢူႈမုၼ်ထမ်းႁူမ်ႈသႃၼႆႉ ဝၼ်းမိူဝ်ႈၼႆႉ ႁွတ်ႈထိုင်မႃးၼႂ်းဝၼ်းထီႉ 8 ဝႃႈၸိူင်ႉၼႆလႄႈ ၽွင်းမိူဝ်ႈႁဝ်းႁႃး ပႆႁေႃးတြႃး ႁဝ်းပႆထွမ်ႇတြႃးၼၼ်ႉ ႁဝ်းဢွၼ်ၵၼ်သူင်ႇၼႂ်းမဵတ်ႉတႃႇ ၵႂႃႇၵူႈၽႂ်တၼ်းမၼ်းၼႆ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းသေ ဝႃႈၸွမ်းၸဝ်ႈပွၵ်ႈယဝ်ႉသေလႄႈ ႁဝ်းၶိုၼ်းဢွၼ်ၵၼ်ႁူမ်ႈသူင်ႇမဵတ်ႉတႃႇ ႁူမ်ႈၵၼ်ၵႂႃႇသၢမ်ပွၵ်ႈၼႆ။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႇၶဵၼ်။ ႁႂ်ႈသဝ်းလွတ်ႈပေႇၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႇၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႇၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈပေႇၶဵၼ်။ သတ်ႉတဝႃႇတင်းသဵင်ႈ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝၢႆးသေ သူင်ႇၼႂ်းမဵတ်ႉတႃႇ ထိုင်ဝေႇၼေႇယသတ်ႉတဝႃႇ တင်းသဵင်ႈတင်းလၢႆယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ သင်ႇၶႃႇၸဝ်ႈၵဝ်ႇလႄႈ ၸိူဝ်းၵူၼ်းၸၢႆးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶၢႆႇၵူတ်ႇသေလႄႈ ထွမ်ႇတြႃးၼႆၵေႃႈ ၼင်ႈၶၢႆႇၵူတ်ႇသေ ထွမ်ႇဢဝ်တြႃးၵေႃႈလႆႈယူႇ။ ပေႃးဝႃႈၵူၼ်ႉမႃးၼႆၵေႃႈ ၽိုၼ်ႉသၢႆႇဝၢႆႇလူမ်သေလႄႈ ထွမ်ႇဢဝ်တြႃးၵႂႃႇလႆႈယူႇ။ ၸိူဝ်းပဵၼ်ၸဝ်ႈၶဝ်လႄႈ ၼၢင်းယိင်းၶဝ်တႄႉၵေႃႈ ၼင်ႈၶုပ်ႉၶဝ်ႇသေ ပေႃးဝႃႈၵူၼ်ႉမႃးၼႆၵေႃႈ ၽိုၼ်ႉသၢႆႇဝၢႆႇလူမ်သေလႄႈ ထွမ်ႇဢဝ်တြႃး ဢၼ်ၸဝ်ႈတေတေႇသၼႃႇၵႂႃႇၼႆႉ ပုၼ်ႈတႃႇမိူဝ်ႈၼႆႉၼႆႉလႆႈယူႇ။ ဢၼ်ၸဝ်ႈပၼ်ႁူဝ်ၶေႃႈတြႃးမႃးဝႃႈ ၾႆးၼႆႉ ၸွင်ႇမၼ်းပႃႇသုတ်ႉ ၶၢဝ်းၵတ်းပႆႇပူၼ်ႉ ႁဝ်းတေဢွၼ်ၵၼ်ဢွမ်ၾႆးယူႇၼႆၼေႃႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းၵေႃႈတိုၵ်ႉၵတ်းယူႇလႄႈ ႁဝ်းၵေႃႈမႃးႁေႃးတြႃးၾႆးၼႆႉ ဢၼ်ၸဝ်ႈလၢတ်ႈၵႂႃႇဝႃႈ ၾႆးတင်းမူတ်းတင်းသဵင်ႈ မီးလၢႆမုၵ်ႉ ပဵၼ်ၾႆးသင်လၢႆလၢႆ ၸွင်ႇတွင်း ဢွၼ်ၵၼ်ဝႃႈတူၺ်းလူး။ ၾႆးပၵတိ ၾႆးတင်းမူတ်းတင်းသဵင်ႈ ပဵၼ်ပႅတ်ႇဢၼ်ၼႆႉ။ လွင်ႈလူၺ်ႈၾႆးပၵတိၼၼ်ႉၵေႃႈ ၸဝ်ႈႁေႃးယဝ်ႉၵႂႃႇ၊ ၾႆးငရၢႆးၼႆႉၵေႃႈ ယဝ်ႉတူဝ်ႈၵႂႃႇ၊ ၾႆးၵမ်ႇၽႃႇ ၾႆးၵိလေႇသႃႇ ၾႆးၸႃႇတိ ၾႆးၸရႃႇၼႆႉ ၸဝ်ႈႁေႃးၵႂႃႇယဝ်ႉ။ ၵမ်းၼႆႉ မိူဝ်ႈၼႆႉသမ်ႉ တေမႃးထႅင်ႈၾႆးသင် ၾႆးသင်ၵေႃႈ ၾႆးပျႃႇထိၼႆႉၼေႃႈ။ ၸဝ်ႈပႆႇႁေႃး သူပေႃးႁူႉဝႆႉထႃႈလူင်ၼေႃႈ။ ပေႃးပဵၼ်ၼႆ လူဝ်ႇႁဵတ်းၸိူင်ႉမုၼ်ၸဝ်ႈၵူႈပွၵ်ႈမႃးယဝ်ႉ။ မုၼ်ၸဝ်ႈၶၢၼ်ႉႁေႃးတြႃးဝႃႈ တေႁေႃးတြႃးၼႆႉ မၼ်းငၢႆႈငၢႆႈ မၼ်းၵေႃႈယၢပ်ႇၸႂ်ၼႃႇၼႆ။ မိူဝ်ႈႁဝ်းပႆႇမေႃႁေႃးတြႃးၼၼ်ႉ တေတူၵ်းပုၼ်ႈၽွၼ်းႁေႃးတြႃး ၼိုင်ႈပွၵ်ႈ ၼိုင်ႈပွၵ်ႈၼႆ ႁူဝ်ၸႂ်ဢုတ်းတွတ်ႇ ပိုၵ်းပိုၵ်း ၼွၼ်းပေႃးဢမ်ႇလပ်းတင်းၶိုၼ်းၼႃႇ။ တၵႃႇပေႃႈဢွၵ်ႇမႄႈဢွၵ်ႇၶဝ်ဝႃႈ တႃႇႁေႃးတြႃး ဝႃႈၼၼ် ၸွင်ႇမၼ်းငၢႆႈငၢႆႈ။ မိူဝ်ႈၸဝ်ႈၶဝ်ယူႇတီႈၺွင်ႇသူၺ်ႇၼႆႉ တေလႆႈႁေႃးတြႃးၼႆႉ ပေႃးဝႃႈၺႃး ပွႆးသလၢၵ်ႇၼႆႉ ပိူၼ်ႈႁွင်ႉလႄႈ ပေႃးပဵၼ်ၵႂၢမ်းတႆး ၵႂၢမ်းပႃႇလိလူးလႄႈ ႁွင်ႉဝႃႈ ပွႆးသလၢၵ်ႇၼႆႉ မၼ်းပဵၼ်ပွႆး သႂ်ႇယိတ်ႉတၢၼ်ႇမႄးၼၼ်ႉၵႃႈ။ ပေႃးၺႃးၸိူင်ႉၼၼ်ၼႆႉ ပေႃးလႆႈႁဵတ်းႁူဝ်ပိူၼ်ႈၼႆႉ ၵေႃႈဢွၼ်ၵိၼ်သွမ်းၼႆႉ ဢွၼ်ၵၼ် ၵူဝ်လႆႈပဵၼ်ႁူဝ်ၼႃႈပိူၼ်ႈၼႆႉ ဢွၼ်ၵၼ် တေလႆႈပၼ်သိၼ်ႁေႃးတြႃးၼႆႉ သမ်ႉပေႃးသၼ်ႇဢၼ်ၼႆႉၼႃႇ။ မၼ်းငၢႆႈငၢႆႈ မၢင်ၸဝ်ႈမၢင်ပႃးၵေႃႈႁေႃးမႃး သမ်ႉမၼ်းၵေႃႈႁေႃးၽိတ်းၼႆ မႃးဢၢႆပႅတ်ႈ မႃးႁတ်းၵႂႃႇၽၢႆႇၼႃႈႁိူၼ်းတၵႃႇၼၼ်ႉၵေႃႈမီးၼႃႇ။ မီးၸဝ်ႈပႃးမၼ်းၵေႃႈႁေႃးတြႃးဝႃႈ မၼ်းဝႃႈ ၽြႃးပဵၼ်ၸဝ်ႈႁဝ်းၼႆႉ ထႅမ်သၢင်ႈပႃႇရမီႇမႃး သီႇသၢင်ႇၶႄႇပၢႆသႅၼ်ၵမ်ႇၽႃႇၼႆ မၼ်းလူဝ်ႇဝႃႈၸိူင်ႉၼႆ မၼ်းသမ်ႉလၢတ်ႈၽိတ်းၼၼ်ႉၼႃႇ မၼ်းၵေႃႈႁေႃးၽၢႆႇမၼ်း ဘုရားက လေးသင်္ချေနဲ့ ကမ္ဘာတစ်လုံး ပါရမီ ဖြည့်ခဲ့တယ် ၼႆၼေႃႈ။ ဝႆႉဢၢႆပိူၼ်ႈၼၼ်ႉ ဢမ်ႇႁတ်းၵႂႃႇၼၼ်ႉၼႃႇ ဢမ်ႇႁတ်းၵႂႃႇၽၢႆႇၼႃႈႁိူၼ်းတၵႃႇၼၼ်ႉၼေႃႈ။ သင်ဝႃႈႁေႃးတြႃးဝႃႈၼႆၵေႃႈ မၼ်းငၢႆႈငၢႆႈ။ မီးပွၵ်ႈၸဝ်ႈသြႃႇပႃး တိုၵ်ႉမႃးၼင်ႈၵျွင်းမႂ်ႇ တၵႃႇၶဝ်သမ်ႉဝႃႈ ၶႂ်ႈထွမ်ႇတြႃးမုၼ်ၸဝ်ႈမႂ်ႇၼႆၼေႃႈ။ တြႃးၶဝ်တေပဵၼ်တြႃးမႂ်ႇၵႂႃႇၼႆ ၵမ်းၼႆႉ ဢွၼ်ၵၼ်မႃးၵၼ်ႇတေႃးၼႂ်းဝႃႇ လႆႈမုၼ်ၸဝ်ႈမႂ်ႇၸူမ်းၼႃႇ ၵမ်းၼႆႉ ပူႇပၢၼ်းဢွၼ်ၵၼ်မႃးၵၢဝ်ႇ ယွၼ်းထွမ်ႇတြႃး သြႃႇၸဝ်ႈၶႃႈ ၶႅၼ်းတေႃႈႁေႃးတြႃးပၼ်ႁဝ်းသေၵမ်းၼႆ။ မုၼ်ၸဝ်ႈၵေႃႈ သမ်ႉတိုၵ်ႉပဵၼ်မုၼ်ၸဝ်ႈမႂ်ႇၼႆ တေႁေႃးတြႃးႁၢင်ႈၼႆ ယၢပ်ႇတႄႉၼႆ တေႁဵတ်းႁိုဝ်ဝႄႈၼေႃႈၼႆ။ မၼ်းၵေႃႈၸင်ႇဝႃႈ လီယဝ်ႉ တၵႃႇၶဝ်ဢိူဝ်ႈၼႆ တြႃးဢၼ်ႁဝ်းၸဝ်ႈတေႁေႃးၼႆႉ ၸွင်ႇတၵႃႇႁဝ်းၶဝ်ႁူႉၼႆ။ တၵႃႇၸိူဝ်းၼၼ်ႉဝႃႈ ဢမ်ႇႁူႉတီႈၶႃႈၼႆ ၶဝ်ဝႃႈၸိူင်ႉၼႆၵေႃႈ ဢမ်ႇႁူႉတီႈၶႃႈၼႆ။ လီယဝ်ႉလူး ၵဝ်ႁေႃးဢမ်ႇႁေႃးၵေႃႈ သူတမ်းဢမ်ႇႁူႉၵၼ်တေႃးလူးလႄႈၼႆၼႃႇ။ မုၼ်ၸဝ်ႈၵေႃႈ ႁူႉပႅတ်ႈၽိူၼ်ၶူဝ်းလူႇၶဝ်ယဝ်ႉ သိၼ်ၼၼ်ႉ ၶဝ်ၵေႃႈဢမ်ႇၸၢင်ႈႁဵတ်းႁိုဝ်။ မုၼ်ၸဝ်ႈႁေႃးပၼ်သပိတ်ႈတိယေႃးႁေ ပႆႇၸႂ်ႈလၢႆးၼႆႉ သိၼ်တေမႃး ဢွၼ်ၵၼ်ဝႃႈႁူႉၼႆၼႃႇ။ ပေႃးၼၼ် မၼ်းၸင်ႇလႆႈႁေႃးၼႆ။ ထႅင်ႈသိၼ်မႃး ႁႅၼ်းၽိူၼ်ၶူဝ်းလူႇမႃး ထႅင်ႈမႃးၵၼ်ႇတေႃး မုၼ်ၸဝ်ႈထၢမ် တြႃးဢၼ်ၵဝ်တေႁေႃးၼႆႉ ၸွင်ႇသူႁူႉၼႆ။ တၵႃႇဝႃႈ ႁူႉၶႃႈဢေႃႈၼႆ။ မုၼ်ၸဝ်ႈဝႃႈ လီယဝ်ႉ ၵဝ်ႁေႃးဢမ်ႇႁေႃး သူပေႃးႁူႉဢဝ်ၵၼ်ႇတေႃးလူးလႄႈၼႆ။ မုၼ်ၸဝ်ႈလႆႈသႂ်ႇထႅင်ႈယဝ်ႉၵမ်းၼႆႉၼေႃႈ။ တၵႃႇဢမ်ႇပႆႇႁၢၼ်ႉၸႂ် ပေႃးပဵၼ်ၼႆတႄႉ ဢမ်ႇပႆႇၸႂ်ႈလၢႆး။ ၸိူဝ်းဢၼ်ႁဝ်းယူႇၽၢၵ်ႇၶႂႃၼႆႉ ႁဝ်းဝႃႈႁူႉ၊ ၸိူဝ်းယူႇၽၢၵ်ႇသၢႆႉၼႆႉ ႁဝ်းဝႃႈဢမ်ႇႁူႉၼႆ သိၼ်တေမႃးၼေႃႈၼႆ။ ထႅင်ႈသိၼ်တေမႃးၵေႃႈ ႁဵတ်းၼၼ်။ မုၼ်ၸဝ်ႈထၢမ် တြႃးဢၼ်ၵဝ်တေႁေႃးၼႆႉ ၸွင်ႇတၵႃႇႁဝ်းၶဝ်ႁူႉၼႆ။ ၸိူဝ်းယူႇၽၢၵ်ႇၶႂႃၼႆႉဝႃႈ ႁူႉၶႃႈဢေႃႈၼႆၵေႃႈမႄႈ၊ ၸိူဝ်းယူႇၽၢၵ်ႇသၢႆႉၼႆႉ သမ်ႉဝႃႈ ဢမ်ႇႁူႉတီႈၶႃႈၼႆ ဝႃႈၸိူင်ႉၼႆၵေႃႈမႄႈ။ မုၼ်ၸဝ်ႈၵေႃႈဝႃႈ လီယဝ်ႉ ပေႃးၼၼ်ၵေႃႈ ၸိူဝ်းဢၼ်ႁူႉၼၼ်ႉ ၶိုၼ်းႁေႃးပၼ်ဢၼ်ဢမ်ႇႁူႉလႄႈ ၵၼ်ႇတေႃးလူးလႄႈၼႆၼႃႇ။ မုၼ်ၸဝ်ႈယူႇၽၢႆႇၵိၼ်ယူႇတိၵ်းတိၵ်းၼႆၼေႃႈ။ မိူဝ်ႈၼႆႉ တြႃးဢၼ်ၸဝ်ႈသုၶမ်းတေႁေႃးၼႆႉ ဝႃႈႁိုဝ်ၸွင်ႇသူႁူႉ တေဝႃႈၸိူင်ႉႁိုဝ်လႃႇၼႆ။ သူပေႃးႁူႉဝႆႉ ၸႃႉၵၼ်ႇတေႃးလူးယဝ်ႉ။ ၽႆးႁင်ၵေႃႈ ၽႆးပျႃႇတိၼႆႉ ၼႆႉတႄႉ ႁဝ်းသြႃႇတၵႃႇၵၼ် လူဝ်ႇလႅတ်းဢိတ်းၵေႃႈမႄႈၼႃႇ။ ၸဝ်ႈတေသွၼ်လႅတ်း ပေႃးမုၼ်ၸဝ်ႈထၢမ် တြႃးဢၼ်ၵဝ်တေႁေႃးၼႆႉ ၸွင်ႇသူႁူႉၼႆ တၵႃႇၶဝ်လူဝ်ႇဝႃႈ ႁူႉၵေႃႈႁေႃး ဢမ်ႇႁူႉၵေႃႈႁေႃးၶႃႈ လႄႈဝႃႈၸိူင်ႉၼႆၼႆၼေႃႈ။ ၸွင်ႇတေမေႃၵေႃႈမႄႈ ပူႇပၢၼ်း တြႃးဢၼ်ၸဝ်ႈတေႁေႃးၼႆႉ ၸွင်ႇသူႁူႉ။ ပေႃးႁဵတ်းၼႆတႄႉ တေႁေႃးၵႂႃႇ ပေႃးဢမ်ႇၼၼ်တႄႉၵေႃႈ ၵၼ်ႇတေႃးလူးပႄႇလႃႈ။ ၽႆးပျႃႇတိ ဢၼ်ဝႃႈၼႆႉ ၼႆႉၵေႃႈ မၼ်းသမ်ႉလွတ်ႈႁူဝ်ၽႂ်ဝႃႈ။ ၽြႃးရႁၼ်းတႃႇ ပၸ်ႉၸေၵပုတ်ႉထႃႇ ၵႃႈပဵၼ်သတ်ႉတဝႃႇတင်းသဵင်ႈၼႆႉ ဢၼ်ပဵၼ်ၽႆးပျႃႇတိၼႆႉ ဢမ်ႇလွတ်ႈလႆႈၼႆ သူၵေႃႈႁဝ်းႁႃးၼႆႉ ၸဵမ်မိူဝ်ႈႁဝ်းၵိူတ်ႇမႃးၼႆႉၵေႃႈ မၼ်းမိူၼ်ၸိူင်ႉၼင်ႇ ႁဵပ်းမုတ်းဢွၵ်ႇမႃးတီႈၼႂ်းလိၼ်ၼႆႉၵေႃႈ မၼ်းၵေႃႈပႃးမႃး လိၼ်ဢွၼ်ႇၵေႃႈ မၼ်းၵေႃႈၵူဝ်ႈၵိူၵ်ႇ ဢိူၵ်ႇၼုၵ်းႁေလႄႈ မႃးၸွမ်းႁဵပ်းၼၼ်ႉၼႆႉ လႆႈသုၵ်ႈဢဝ်ႁဵတ်းတႄႉၼႆႉ ၸင်ႇဝႃႈ ၽႆးပျႃႇတိၼႆႉ သူၵေႃႈႁဝ်းႁႃးၼႆႉ မၼ်းၵေႃႈဢမ်ႇလွတ်ႈႁေၵေႃႈ ၽြႃးပဵၼ်ၸဝ်ႈၼႆႉၵေႃႈ ယင်းတိုၵ်ႉလႆႈပဵၼ်ႁူဝ်ၶႆႈႁူဝ်မဝ်းယူႇ ယင်းတိုၵ်ႉလႆႈပဵၼ်ဢႅင်ႈၸဵပ်းဢႅင်ႈငၢင်ႇယူႇၼေႃႈ။ ၽႆးပျႃႇတိ မိပ်ႇငႅၼ်းလႄႈ ယွၼ်ႉၼၼ် ၽြႃးပဵၼ်ၸဝ်ႈ ယင်းတိုၵ်ႉလႆႈပဵၼ်ၶီႈႁၢၵ်ႈသွင်ႁူၼ်ၼႆႉ ၸိူဝ်းၼႆႉ ႁူဝ်ၶႆႈႁူဝ်မဝ်းယူႇ ဢမ်ႇလီၸိူဝ်းၼႆႉ ၽြႃးပဵၼ်ၸဝ်ႈၵေႃႈ တိုၵ်ႉလႆႈပဵၼ်ၼႆႉ ၵွပ်ႈပိူဝ်ႈၸိူဝ်းၼၼ် သူၵေႃႈႁဝ်းႁႃးၼႆႉ လွင်ႈလူၺ်ႈၽႆးပျႃႇတိၼၼ်ႉ ၸွင်ႇႁဝ်းတေလွတ်ႈလႆႈ ဢမ်ႇလွတ်ႈလႆႈ။ ယွၼ်ႉပိူဝ်ႈၸိူဝ်းၼၼ် ၽႆးပျႃႇတိ ၽႆးပျႃႇတိၼႆႉ မၼ်းၵေႃႈပဵၼ်ၽႆးမုၵ်ႉယႂ်ႇ လီၵူဝ်လီၵၢၵ်ႇဢၼ်ၼိုင်ႈၼႆႉ ၸင်ႇဝႃႈ ႁဝ်းမႃးတူၺ်းၼႆႉ ၶၼ်ႇထႃႇတူၼ်တူဝ်ႁဝ်းၼႆႉၼႆႉ ၼႂ်းပလိၵ်ႈလူင်ၼၼ်ႉၵေႃႈဝႃႈ ၼႂ်းတြႃး ထမ်းတြႃးၽြႃးပဵၼ်ၸဝ်ႈၵေႃႈဝႃႈ ၼႃႇၼႃႇရေႃးၵတေႃးဝႃႈၼႆဝႃႈ ယေႃးၵႃႇတင်းမူတ်းတင်းသဵင်ႈဝႃႈ။ ယေႃးၵႃႇတင်းမူတ်းတင်းသဵင်ႈၼႆႉ မၼ်းမႃးမီးၵႃႈလႂ်ၼႆ မႃးမီးတီႈတူဝ်ႁဝ်းဝႃႈ။ မႃးမီးၵႃႈလႂ်ၵေႃႈ မႃးမီးတီႈတူဝ်ႁဝ်း။ ယွၼ်ႉပိူဝ်ႈၽႆးပျႃႇထိၼႆႉလႄႈ ႁဝ်းမႃးတူၺ်း တီႈႁိူၼ်းသေဢမ်ႇဝႃႈ တီႈၵျွင်းသေဢမ်ႇဝႃႈ ၵႃႈလႂ်သေဢမ်ႇဝႃႈ မိူင်းလႂ်သေဢမ်ႇဝႃႈ ႁိူၼ်းလႂ်သေဢမ်ႇဝႃႈ ၵူၼ်းမီးဢမ်ႇဝႃႈ ႁိူၼ်းၵူၼ်းၽၢၼ်ဢမ်ႇဝႃႈ ႁိူၼ်းၽႂ်ႁိူၼ်းမၼ်းၼႆႉ ယႃႈယႃၶႄႇ ယႃႈယႃတႆး ယႃႈယႃၵလႃး ယႃႈယႃမၢၼ်ႈ ယႃႈယႃဢင်းၵိတ်ႉ ယႃႈယႃထႆးၼႆႉ ႁိူၼ်းၽႂ်ႁိူၼ်းမၼ်း ၸွင်ႇမီးဢမ်ႇမီး။ ၼၼ်ႉပဵၼ်ပုၼ်ႈတႃႇယႃသင် ပေႃးၼႆၸိုင် ပဵၼ်ပုၼ်ႈတႃႇယႃပျႃႇထိဝႃႈ။ ပုၼ်ႈတႃႇယႃသင်ၵေႃႈ ၼင်ႇဝႃႈ ၶၼ်ႇထႃႇလူင်ႁဝ်းၼႆႉၼႆႉ မၼ်းပဵၼ်တီႈႁပ်ႉတုင်းဢဝ်ပျႃႇထိတၢင်းၸဵပ်းၼႆႉယဝ်ႉ။ ပဵၼ်တီႈႁပ်ႉတုင်းဢဝ်ပျႃႇထိ လွင်ႈလူၺ်ႈတၢင်းၸဵပ်း တၢင်းၶႆႈတၢင်းပဵၼ် ဢၼ်ၼႆႉ မၼ်းတေမႃးပဵၼ်ၵႃႈလႂ်ၼႆ ပဵၼ်ၼွၵ်ႈတူဝ်ႁႃႉ ပဵၼ်ၼႂ်းတူဝ်ႁႃႉ။ ပဵၼ်ၼႂ်းတူဝ်။ ၸင်ႇဝႃႈ ၽႆးဢၼ်ၼႆႉ မၼ်းပဵၼ်ၽႆးတၢင်းၼွၵ်ႈႁႃႉ ပဵၼ်ၽႆးတၢင်းၼႂ်း။ ၽႆးတၢင်းၼႂ်း ဢၼ်ဝႃႈၼႆႉ မၼ်းမွတ်ႇယၢပ်ႇ။ ယွၼ်ႉပိူဝ်ႈၸိူင်ႉၼၼ် ၽႆးပျႃႇထိပဵၼ်မႃးလႄႈ ယေႃးၵႃႇတၢင်းပဵၼ်ၼႆႉၵေႃႈ ၸိူဝ်းသူၵေႃႈ ႁဝ်းႁႃး ၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမီးၵူႈတီႈၼႆႉ ႁဝ်းမႃးတူၺ်း ႁဝ်းမီးၵွၵ်းႁူဝ်ၼႆႉၵေႃႈ ၸွင်ႇႁဝ်းဢမ်ႇပဵၼ်ႁူဝ်ၶႆႈ ႁူဝ်မဝ်း ႁူဝ်ပၼ်ႇ ႁူဝ်ၵႅၼ်ႇ ႁူဝ်ၸဵပ်းႁိုဝ်။ ပဵၼ်ဢေႃႈ။ မီးၵွၵ်းႁူဝ်ၼႆႉ ၸွင်ႇလွတ်ႈတၢင်းၸဵပ်း။ ၵမ်းၼႆႉ မီးမၢၵ်ႇတႃၼႆႉၵေႃႈ တႃႁဝ်းၼၼ်ႉ တႃၸဵပ်း တႃၽေႉ တႃလႅင် တႃၽူဝ်ႇ တႃယမ်း ၸိူဝ်းၼႆႉ တႃၼႆႈ တႃၸဵပ်း ၸိူဝ်းၼႆႉ ၸွင်ႇပဵၼ် ပဵၼ်ဢေႃႈ။ မီးမၢၵ်ႇတႃၼႆႉၵေႃႈ မီးတႃၵေႃႈ မီးယေႃးၵႃႇ။ ႁူႁဝ်းၼႆႉၵေႃႈ သမ်ႉပဵၼ်ၼၼ်ၼေႃႈ ႁူ လိုင်ႇဝႃႈ ႁူမေႃးဝႃႈ ႁူၸဵပ်းဝႃႈ ႁူမေႃႇဝႃႈ ၸွင်ႇမီးတၢင်းပဵၼ်ဝႆႉႁိုဝ်။ ၵမ်းၼႆႉ မီးၶူးၼင်ၼႆႉၵေႃႈ ၸွင်ႇတေလွတ်ႈယေႃးၵႃႇတၢင်းပဵၼ်။ ၶီႈမုၵ်ႈလႆဝႃႈ ၶီႈမုၵ်ႈထိုတ်ႉဝႃႈ ဢမ်ႇၵႅပ်ႉမႃးယူႇတီႈၸၼ်ႉဝႃႈ ဢမ်ႇလၼ်ႇၵၼ်မႃးယူႇတီႈမိုၼ်ႇဝႃႈ ပေႃးမၼ်းႁုတ်ႇၶိုၼ်ႈမႃး သမ်ႉၶိုၼ်းလိုၼ်ႈလူင်းဝႃႈ ၸိူင်ႉၼႆ ၸွင်ႇပဵၼ် ပေႃးၶၢဝ်းၵတ်းမႃး ပဵၼ်ဢေႃႈ။ ၵမ်းမႃး ၶူမ်းလိတ်ႉလိတ်ႉႁေ ႁတ်းသိူဝ်ႇၼႆ သီႇၸမ်ၵေႃႈပဵၼ်ႁေ ၶူးၼင်တႅၵ်ႇလိူတ်ႈႁေ ၵမ်းမႃးပဵၼ်ၶူးၼင်ၸဵပ်း ၶူးၼင်ဢိုၼ်ႁေၼႆ မၼ်းပဵၼ်ၵူႈမဵဝ်း။ မီးသူပ်းၼႆၵေႃႈ သူပ်းၸဵပ်း သူပ်းလူၺ်ႈ သူပ်းတူၺ်ႇ သူပ်းယမ်း မၼ်းၵေႃႈပဵၼ်ၵူႈမဵဝ်းမဵဝ်း။ မီးၶဵဝ်ႈၼႆၵေႃႈ ၶဵဝ်ႈမႅင်း ၶဵဝ်ႈၶိုၼ်ႈ ၶဵဝ်ႈၸဵပ်း ၶဵဝ်ႈၶွၼ်း ၶဵဝ်ႈသွၼ်ႇ ၶဵဝ်ႈႁူင်ႈ ၶဵဝ်ႈၶႅပ်ႇဢွၵ်ႇၼႆ မၼ်းၵေႃႈပဵၼ်ၵူႈမဵဝ်း။ မီးလိၼ်ႉၼႆၵေႃႈ လိၼ်ႉၸဵပ်း ၶေႃးၼႆၵေႃႈ ၶေႃးၸဵပ်း မၼ်းၵေႃႈမီးယေႃးၵႃႇႁင်းၽႂ်ႁင်းမၼ်း။ မီးႁူဝ်မႃႇၼႆၵေႃႈ ႁူဝ်မႃႇၵူၼ်ႈ ႁူဝ်မႃႇၶိုၼ်ႈ မီးတပ်း မီးပွတ်ႇ မီးသႆႈ မီးမၢမ်ႉၼႆၵေႃႈ ၸွင်ႇမၼ်းလွတ်ႈယေႃးၵႃႇတၢင်းပဵၼ် လွတ်ႈလႆႈ။ ၼႃႇၼႃႇရေႃးၵတေႃးဝႃႈ ဝႃႈၼၼ် မၼ်းဝႃႈတီႈၼွၵ်ႈတူဝ် ဢမ်ႇၸႂ်ႈ ဝႃႈတီႈၼႂ်းတူဝ်ႁဝ်းၼႆႉၼႆ တၢင်ႇဝႃႈ ၽႆးဢၼ်ႁုပ်ႈႁၢင်ႈယူႇတၢင်းၼႂ်းတူဝ်ႁဝ်းၼႆႉၼႆ မၼ်းပဵၼ်တီႈ ယေႃးၵႃႇတၢင်းပဵၼ်ၼႆ တၢင်ႇဝႃႈ မီးႁၢင်ႈမႃးၼႆ မီးၶၼ်ႇထႃႇၼႆၵေႃႈ တၢင်ႇဝႃႈ ၽြႃးပဵၼ်ၸဝ်ႈႁဝ်းတႄႉ ႁေႃးဝႆႉၵႂၢမ်းၶေႃႈလဵဝ် ဢေႇၵဝၸၼၼႆၼၼ်ႉ ၽြႃးပဵၼ်ၸဝ်ႈႁေႃးဝႃႈၸိူင်ႉႁိုဝ်ၼႆ ၼတ်ႉထိၶၼ်ႇထသမႃႇတုၵ်ႉၶႃႇ ၼေႃႈ။ ၼတ်ႉထိၶၼ်ႇထသမႃႇတုၵ်ႉၶႃႇၼႆႉ တၢင်းတုၵ်ႉၶ ဢၼ်တေယႂ်ႇမိူၼ်ၼင်ႇတူဝ်ၶၼ်ႇထႃႇၼႆႉ ဢမ်ႇမီးတုၵ်ႉၶသင်ထႅင်ႈယဝ်ႉ ဢၼ်ၼႆႉ တုၵ်ႉၶဢၼ်တူဝ်ႁဝ်းၼႆႉ ယႂ်ႇသေပိူၼ်ႈမူတ်းယဝ်ႉဝႃႈ။ ၸွင်ႇယႂ်ႇဢမ်ႇယႂ်ႇ ယေႃးၵီႇႁဝ်းၶဝ်ဝႃႈ ယႂ်ႇသေၼႆႉ ဢမ်ႇမီးသင်ဝႃႈ။ ၽြႃးပဵၼ်ၸဝ်ႈဝႃႈ ဢေႃႈ ၶၼ်ႇထႃႇလူင်ႁဝ်းၼႆႉ မၼ်းပဵၼ်တူဝ်တုၵ်ႉၶလူင်ၼႆ။ မီးမိုဝ်းၼႆၵေႃႈ ၸွင်ႇတေလွတ်ႈမိုဝ်းၸဵပ်း ဢမ်ႇလွတ်ႈ။ မီးတိၼ်ၼႆ ၸွင်ႇတေလွတ်ႈယေႃးၵႃႇ ပဵၼ်ယေႃးၵႃႇၼႆႉ မီးၵူႈသမ်ႇသႅၼ်းပိူင် ၵူႈၸိူဝ်ႉၸိူဝ်ႉ ၵူႈမဵဝ်းမဵဝ်း။ ယေႃးၵႃႇတၢင်းပဵၼ် 96 ၼႆၼႃႇ လၢႆမဵဝ်းၵေႃႈ 96 ၼႆႉ ဢိင်ပိုင်ႈလူမ်းႁေလႄႈ 32 မဵဝ်း ဢိင်ပိုင်ႈလူၺ်ႈ တပ်းႁဝ်းၼႆႉ လီႁဝ်းၼၼ်ႉၼႆၵေႃႈ 32 မဵဝ်း ဢိင်ပိုင်ႈလူၺ်ႈ ၼမ်ႉလၢႆးၼမ်ႉၶၢၵ်ႇႁဝ်းၼၼ်ႉၼႆၵေႃႈ 32 မဵဝ်းၼႆ ၸင်ႇဝႃႈ ဢၼ်ၼႆႉပဵၼ်ငဝ်ႈမၼ်း ၸင်ႇပဵၼ်ယေႃးၵႃႇတၢင်းပဵၼ် 96 ၼႆ။ မီးယူႇၵႃႈလႂ် မီးၼွၵ်ႈတူဝ်ႁႃႉ မီးၼႂ်းတူဝ်ႁႃႉ မီးၼႂ်းတူဝ်ၼႆ ၸင်ႇဝႃႈ ႁဝ်းမႃးယူႇတူၺ်းတူဝ်ႁဝ်းၼႆႉၼႆ ႁဝ်းထၢင်ႇဝႃႈမၼ်းၶႅမ်ႉၼႆ ၽြႃးပဵၼ်ၸဝ်ႈတႄႉႁေႃးဝႃႈ ၼတ်ႉထိၶၼ်ႇထသမႃႇတုၵ်ႉၶႃႇ လွင်ႈလႄႈတုၵ်ႉၶယႂ်ႇမိူၼ်ၼင်ႇတူဝ်ၶၼ်ႇထႃႇၼႆႉ ဢမ်ႇမီးယဝ်ႉၼႆ ၽြႃးပဵၼ်ၸဝ်ႈဝႃႈၸိူင်ႉၼႆၼႆ။ ၵမ်းၼႆႉႁဝ်းမႃးထတ်းသၢင်တူၺ်း မိူၼ်ၼင်ႇ ယၢမ်းလဵဝ်ၵူၼ်းထွမ်ႇတြႃးၶဝ်မႃးၼင်ႈႁဵတ်းထွမ်ႇတြႃးၼႆ ၼင်ႈယူႇၼိမ်ၼိမ် ႁင်းၽႂ်ႁင်းမၼ်း ၶူတ်ႉႁူဝ်ၶဝ်ႇၼႆ ၼင်ႈၼႆ ၸွင်ႇၵူၼ်ႉမႃး ဢမ်ႇၵူၼ်ႉမႃး။ ၵူၼ်ႉမႃး ၵူၼ်ႉယဝ်ႉ ႁဵမ်ႇၵႃႈ ဢၼ်လိူတ်ႇၸွင်ႇပႃး ဢမ်ႇပႃး၊ ဢၼ်ၶိုၼ်ႈၸွင်ႇပႃး ဢမ်ႇပႃး၊ ဢၼ်မူၺ်ႈၸွင်ႇပႃး ဢမ်ႇပႃး။ ၵူၼ်ႉၵူၼ်ႉ ၶိုၼ်ႈၶိုၼ်ႈ မူၺ်ႈမူၺ်ႈ ၼိတ်းၼိတ်း ၼႃၼႃ ထူၺ်ႈလူမ်းၵပ်ႉ ႁိပ်ႇတိပ်ႇၸႂ် လူမ်ၸႂ်ၼႆႉ မၼ်းပဵၼ်မႃးၼႆ ပဵၼ်ၼွၵ်ႈတူဝ်ႁႃႉ ၼႂ်းတူဝ်ႁႃႉ။ ပဵၼ်ၼႂ်းတူဝ်ႁဝ်းၼႆႉမူတ်းဢႃႈ။ ၸင်ႇဝႃႈ ယေႃးၵႃႇတၢင်းပဵၼ်ၼႆႉ ဢၼ်မီးယူႇၼႂ်းတူဝ်ႁဝ်းၼႆႉ မၼ်းပဵၼ်ၸဵပ်းဝေႇတၼႃႇၼႆႉ မၼ်းပဵၼ်မႃးၼႆႉ မိူၼ်ၼင်ႇယေႃးၵီႇႁဝ်းၶဝ် ၼင်ႈၵၢၼ်တြႃးၼႆႉ ပေႃးၼင်ႈႁိုင်ႁိုင်မႃးၼႆႉ ၸွင်ႇၵူၼ်ႉမႃး ၸွင်ႇမူၺ်ႈ ၸွင်ႇၸဵပ်း။ ၸိူဝ်းဢမ်ႇတၵ်ႉသဵင်ၼႆႉ ဢမ်ႇဢၢပ်ႈၸဵပ်းယူႇ။ ၸဵပ်းၸဵပ်း ၶိုၼ်ႈၶိုၼ်ႈ မူၺ်မူၺ်ၼႆႉ မၼ်းပဵၼ်မႃးၼႆႉ။ ၵေႃႈမႄႈ ဢၼ်ႁဝ်းၼင်ႈတြႃးၼႆႉ တုၵ်ႉၶဝေႇတၼႃႇၼႆႉၼႆႉ ၵူၼ်းႁဝ်းၼႆႉ ၽႂ်ၵေႃႈဢမ်ႇၶႂ်ႈလႆႈ ၸွင်ႇၶႂ်ႈလႆႈ။ ပေႃးမၼ်းၸဵပ်းမႃးၼႆ ၽႂ်ၵေႃႈဢမ်ႇမၵ်ႉ ၽႂ်ၵေႃႈဢမ်ႇႁၵ်ႉမၼ်း ၸွင်ႇႁၵ်ႉ ဢမ်ႇႁၵ်ႉ။ ဢမ်ႇႁၵ်ႉ တိုၼ်းဝႃႈဢမ်ႇၶႂ်ႈလႆႈမၼ်း။ ပေႃးမၼ်းပဵၼ်မႃးၼႆၵေႃႈ ၵွပ်ႈပိူဝ်ႈၸိူင်ႉၼႆ ၵွပ်ႈပိူဝ်ႈႁဝ်းဢမ်ႇမေႃႁူႉတိုၼ်းမၼ်းလႄႈ ႁဝ်းၼႆႉ ၸင်ႇဝႃႈ သင်ႇၶႃႇရလူင်ၼႆႉ ယိုၼ်းယၢဝ်းၶၢဝ်းႁိုင် တေႃႇထိုင်ယၢမ်းတေႃႈလဵဝ်ယဝ်ႉဝႃႈ။ ႁဝ်းဢမ်ႇမေႃႁပ်ႉဢဝ်မၼ်းဝႃႈၼႆ ၸွင်ႇႁဝ်းမေႃႁပ်ႉဢဝ်မၼ်းမႃး။ ႁဝ်းဢမ်ႇမေႃႁပ်ႉဢဝ်မၼ်း။ ပေႃးမၼ်းၸဵပ်းမႃးယဝ်ႉ ႁဝ်းႁဵတ်းႁိုဝ် ႁဝ်းဢမ်ႇမေႃႁပ်ႉဢဝ်မၼ်းၼႆ ႁဝ်းဢမ်ႇပႂ်ႉတူၺ်းမၼ်း ႁဝ်းဢမ်ႇသတိႁေ ပႂ်ႉတူၺ်းမၼ်းၼႃႇ။ ပေႃးႁဝ်းဢမ်ႇသတိႁေ ပႂ်ႉတူၺ်းမၼ်းၼႆ လွင်ႈမၼ်း ၸွင်ႇႁဝ်းတေႁူႉၸၵ်း။ ႁဝ်းႁဵတ်းၵေႃႉၵူၼ်းၼိုင်ႈၵေႃႉၼိုင်ႈၵေႃႉၼၼ်ႉ ပေႃးႁဝ်းဢမ်ႇႁဵတ်းၵေႃႉမၼ်းႁိုင်ႁိုင် ၸွင်ႇႁဝ်းတေႁူႉတီႈပွင်ႇမၼ်း။ ၸွင်ႇႁဝ်းတေႁူႉၸၵ်းၼမ်ႉၸႂ်မၼ်း။ ၸွင်ႇႁဝ်းတေႁူႉၸၵ်းၸႂ်တႅမ်ႇၸႂ်သုင်မၼ်း။ ဢမ်ႇႁူႉလႆႈ။ ၼႆႉၵေႃႈမိူၼ်ၼၼ်ၼေႃႈ တုၵ်ႉၶဝေႇတၼႃႇပဵၼ်မႃး ၼႂ်းတူဝ်ႁဝ်းၼႆႉ ႁဝ်းဢမ်ႇႁဵတ်းၵေႃႉမၼ်းႁိုင်ႁိုင်ၼႆ ၸွင်ႇႁဝ်းတေႁူႉလႆႈလွၼ်ႉမွၼ်းမၼ်းႁိုဝ်။ ဢမ်ႇႁူႉလႆႈ။ ၼႆႉမၼ်းမိူၼ်ၼၼ်ၼေႃႈ ပေႃးမၼ်းၸဵပ်းမႃးၼႆ ႁဝ်းဢမ်ႇႁဵတ်းၵေႃႉမၼ်းႁိုင်ႁိုင်ၼႃႇ။ ႁဝ်းဢမ်ႇႁဵတ်းၵၢၼ်တြႃးၵေႃႈသင် ႁဝ်းႁဵတ်းၵၢၼ်တြႃးလႄႈသင် ပေႃးႁဝ်းဢမ်ႇႁဵတ်းၵၢၼ်တြႃးၶႅၼ်းၼႃႇ ပေႃးမၼ်းၸဵပ်းမႃးၼႆၵေႃႈ ႁဝ်းၼိုင်ပႅတ်ႈ ယုၵ်ႉပႅတ်ႈ ၽိုၼ်ႉပႅတ်ႈႁေ ႁဝ်းဢမ်ႇပၼ်မၼ်းပဵၼ်ၼၼ်ႉၼႃႇ ႁဝ်းဢမ်ႇႁပ်ႉၶၢမ်ႇမၼ်းၼႆ ႁဝ်းဢမ်ႇၶႂ်ႈႁူႉၸၵ်းမၼ်း ႁဝ်းဢမ်ႇၶႂ်ႈႁဵတ်းၵေႃႉမၼ်းဝႃႈ။ ၸွင်ႇႁဝ်းၶႂ်ႈႁဵတ်းၵေႃႉမၼ်း။ ယွၼ်ႉပိူဝ်ႈႁဝ်းဢမ်ႇႁဵတ်းၵေႃႉမၼ်း ႁဝ်းဢမ်ႇႁူႉၸၵ်း ႁဝ်းဢမ်ႇမၵ်းၸိုဝ်ႈမၼ်း ႁဝ်းဢမ်ႇမူႇၸႃႇမၼ်းလႄႈ မၼ်းမႃးၸူးႁဝ်းသေတႃႉ ႁဝ်းဢမ်ႇမူႇၸႃႇမၼ်းၼႆၵေႃႈ ႁဝ်းၸွင်ႇတေႁူႉလွင်ႈမၼ်း။ ဢမ်ႇႁူႉလႆႈလွင်ႈမၼ်း။ ၸင်ႇဝႃႈ ၾႆးၽျႃႇထိၼႆႉ မၼ်းမႆႈယူႇဝၼ်းဝၼ်းၶိုၼ်းၶိုၼ်း ၸွင်ႇမၼ်းၵိုတ်း ၸွင်ႇမၼ်းလိုဝ်ႈ။ ဢမ်ႇၵိုတ်းဢမ်ႇလိုဝ်ႈ မႆႈယူႇႁဵတ်းၼၼ် ၸင်ႇဝႃႈ ယေႃးၵီႇႁဝ်းၶဝ်ၼင်ႈတြႃးၼႆႉ မၼ်းၵေႃႈၸဵပ်းမႃးၼႆ ၽႂ်ၵေႃႈဢမ်ႇၶႂ်ႈလႆႈ။ ၵူၺ်းၵႃႈ ဢမ်ႇၶႂ်ႈလႆႈၼႆ ႁဝ်းဝႄႈၼႆၵေႃႈ ၸွင်ႇမၼ်းလွတ်ႈ။ ႁဝ်းယုၵ်ႉပႅတ်ႈၼႆၵေႃႈ မၼ်းၵူၼ်ႉၼႆ မၼ်းႁၢႆၵႂႃႇ ၼိုင်ႈၵႅပ်ႉၼိုင်ႈၵမ်း ယူႇယူႇ ၸွင်ႇမၼ်းတေၶိုၼ်းမႃး ဢမ်ႇမႃး။ မႃးဢိူဝ်ႈ။ ၸင်ႇဝႃႈ ယေႃးၵီႇႁဵတ်းၵၢၼ်တြႃးၼႆႉ မၼ်းၵၢၼ်ႉပႅတ်ႈၵႃႈလႂ်ၼႆ ၵၢၼ်ႉပႅတ်ႈတီႈတုၵ်ႉၶဝေႇတၼႃႇၼႆႉဝႃႈ။ ၵၢၼ်ႉၵႃႈလႂ် ၵၢၼ်ႉသုမ်းၵႃႈၼႆႉဢေႃႈ။ ဢလူဝ်း ပေႃးမႃးၼင်ႈလႆႈ 2-3 ဝၼ်းၼၼ်ႉ ၵဝ်ၼႆႉၽိတ်းဢဝ်ယူႇ မႃးၼင်ႈတြႃးၼႆႉၼႆၼေႃႈ။ ဢၢႆႈ သင်ႇဢဝ်သရေႇၵူၼ်းၸၢႆးၼႆႉ ၵဝ်ၶႂ်ႈၵဵၼ်ၽႃႈသွင်ႉပၢႆႈဢဝ်ၼႆၼေႃႈ။ သင်ႇဢဝ်သရေႇၼၢင်းယိင်းၼႆႉ ၵဝ်ၶႂ်ႈၵဵၼ်ၽႃႈသွင်ႉပၢႆႈဢဝ်ၼႆ ဝႃႈၸိူင်ႉၼႆၼေႃႈ။ သင်ဝႃႈၽၵ်းတူဝၢင်းၵျွင်းဢွၵ်ႇငၢႆႈၵေႃႈ လႆႈမူၼ်ႉဢွၵ်ႇၼႆၼႆၼႃႇ တေဝႃႈၸိူင်ႉၼႆ။ ၸင်ႇဝႃႈ မၼ်းမႃးၵၢၼ်ႉတူၵ်းသုမ်းၵႃႈၼႆႉ တုၵ်ႉၶဝေႇတၼႃႇၼႆႉ ပေႃးဝႃႈႁဝ်းဢမ်ႇမေႃႁဵတ်းၵေႃႉမၼ်းၼႆတႄႉ ႁဝ်းၵေႃႈတူၺ်းဝႃႈ မၼ်းၸဵပ်းလၢႆလၢႆၵူၺ်းၼႆ မၼ်းၵေႃႈပဵၼ်ဝေႇတၼႃႇၼႆႉ မၼ်းပဵၼ်မဵဝ်းၸဵပ်းၼၼ်ႉၼႃႇ။ မဵဝ်းၸဵပ်း မဵဝ်းပၼ်ၶၢၼ်တူဝ်ၶၢၼ်ၸႂ်ၼႆ ႁဝ်းလူဝ်ႇလႆႈမေႃႁဵတ်းၵေႃႉမၼ်း။ ပေႃးႁဝ်းမေႃႁဵတ်းၵေႃႉမၼ်းၼႆ ၼႆႉတႄႉ တေမီးၽွၼ်းလီ။ ဢၼ်ႁဝ်းတေလႆႈႁဵတ်းၵေႃႉ တုၵ်ႉၶဝေႇတၼႃႇၼႆႉ တေလႆႈဢဝ်သင်ႁဵတ်းၵေႃႉၼႆ တေလႆႈဢဝ်ၶၼ်ႇထီႇသေႁဵတ်းၵေႃႉဝႃႈ။ တေလႆႈဢဝ်သင်ႁဵတ်းၵေႃႉ တေလႆႈဢဝ်ၶၼ်ႇထီႇတြႃးႁဵတ်းၵေႃႉ။ ၸင်ႇဝႃႈ ၶၼ်ႇထီႇႁဝ်းၼႆႉ လူဝ်ႇလႆႈဝႆႉယႂ်ႇယႂ်ႇ။ ၶၼ်ႇထီႇၼႆႉ 10 ပိူင်ပႃႇရမီႇ ၶေႃႈၶၼ်ႇထီႇတွၼ်းၵႄႈၼႆႉၼႃႇ။ ၶေႃႈၶၼ်ႇထီႇၼႆႉ မၼ်းတွၼ်းလိူဝ်သေမိူဝ်ႈမူတ်း။ ႁဝ်းလူဝ်ႇလႆႈဢဝ်ၶၼ်ႇထီႇၼႆႉႁဵတ်းၵေႃႉ။ ယေႃးၵီႇႁဝ်းၶဝ် ၸင်ႇဝႃႈ မိူဝ်ႈႁဝ်းၼင်ႈၵၢၼ်တြႃးမႃး ၶၢမ်ႇၵႂၢမ်းပတိၺ်ႇၺႃႇၼၼ်ႉ ၶၼ်ႇထီႇ ႁႂ်ႈပေႃးပဵၼ်ပႃႇရမီႇၶၼ်ႇထီႇၼႃႇ ၼႆ ၼင်ႈယၵ်ႉႁိုင်ႁိုင်ၼႆ တၵ်းတေၶၼ်ႇထီႇ ဢထိထၢၼ်ႇၵႂႃႇၼႆ ႁဝ်းဢွၼ်ၵၼ်ၶၢမ်ႇဝႆႉ ပတိၺ်ႇၺႃႇၸိူဝ်းၼၼ်ႉၼႆ ၶၼ်ႇထီႇ ယေႃးၵီႇႁဝ်းၶဝ် မၢင်ၸိူဝ်းၼႆႉ ဢွၼ်ၵၼ်ၶၼ်ႇထီႇၵေႃႈ ၶၼ်ႇထီႇ ပဵၼ်ႁိုဝ်မႃးၵေႃႈယိူၼ်ႉ ပိၵ်ႉသမ်ႉၼိူဝ်ႉၶႂ်ႈယၢတ်ႇ ဢဵၼ်ၶႂ်ႈၶၢတ်ႇၶၢတ်ႇ ၼင်ၶႂ်ႈယၢင်ႈ လုပ်ႇၶႂ်ႈႁၵ်းၼႆ ယိူၼ်ႉဢေႃႈ ယိူၼ်ႉဝႃႈၼႆသေတႃႉၵေႃႈ ၶၼ်ႇထီႇၼၼ်ႉ ပေႃးႁိုင်မႃး ႁိုင်မႃး မၼ်းထီႇ မၼ်းႁၢင်ႇၵႂႃႇလွႆးလွႆးဢႃႈၼႆႉ မၼ်းပဵၼ်ၶၼ်ႁၢင်ႇပႅတ်ႈယဝ်ႉၼႃႇ။ ၵွႆးႁၢင်ႇၵႂႃႇ ႁၢင်ႇၵႂႃႇလွႆးလွႆး ပေႃးဝႃႈၸိူင်ႉၼၼ်ၵေႃႈ ၵိလေႇသႃႇၼႆႉၵေႃႈ ၽုတ်းၶဝ်ႈမႃးၼႂ်းမၼ်းၼႆႉ ႁဝ်းဢမ်ႇပေႉမၼ်းလႆႈၼႆႉ ဢၼ်လူဝ်ႇလႆႈတွင်းဝႆႉ လၢႆးယဵၼ်ႇ တုၵ်ႉၶဝေႇတၼႃႇၼႆႉ ပဵၼ်ႁိုဝ်ၼႆ ၸဝ်ႈလႆႈလၢတ်ႈၼႄၶိူဝ်း ယေႃးၵီႇသီႇပေႃႉၵေႃႉၼိုင်ႈ ပဵၼ်ပီႈၼွင်ႉဝၢၼ်ႈၼွၵ်ႈဝႆႉ။ မၼ်းၵေႃႈပႆႇယၢမ်ႈၶဝ်ႈတြႃးသေပွၵ်ႈ မၼ်းၵေႃႈမႃးၼင်ႈ 1 ၸူဝ်ႈမူင်း ၼင်ႈလႆႈယူႇ 2 ၸူဝ်ႈမူင်းၼႆႉ ၵိၼ်ၸႂ် ၵိၼ်ၸႂ် ႁိုဝ်ၵီႈတၢႆ ပေႃးၶႂ်ႈဢွၵ်ႇဢႃႈ မၼ်းၵေႃႈဝႃႈ ဢလူဝ်း ၵဝ်ၼႆႉမႃးၼႆႉ ၽိတ်းဢဝ်ယူႇ မႃးၼင်ႈတြႃး တႃႇပူၵ်ႇသီႇပေႃႉၼႆႉ ၽႂ်သေလိူတ်ႇလိူတ်ႇမႆႈမႆႈၼႆႉ ပေႃးၶႂ်ႈႁႆႈဢဝ် ႁဵတ်းမႃးၼေႃႈ။ ႁဵတ်းၼၼ် မၼ်းၼင်ႈၵေႃႈ ဝၼ်းလႂ်ဝၼ်းလႂ်ၵေႃႈ မၼ်းပူၼ်ႉလႆႈ ဢၼ်မႃးပဵၼ်ယူႇၼႆႉ တီႈၶႃၸဵပ်းၶႃၶတ်းမၼ်းၼႆႉ မၼ်းၵေႃႈဝႃႈ ပဵၼ်ႁိုဝ်ပဵၼ်ဢၼ်မိူဝ်ႈၼႆႉ လႆႈၼင်ႈတြႃးၼႆႉ ပဵၼ်ႁိုဝ်ပဵၼ် ယိူၼ်ႉတူၺ်းလူးဢႃႈ သြႃႇၸဝ်ႈၶဝ်ၼႆႉ ၸႂ်ႉပိူၼ်ႈယိူၼ်ႉယူႇတိၵ်းတိၵ်း မၼ်းတေႁၢႆတႄႉ ဢမ်ႇႁၢႆတႄႉ မၼ်းဝႃႈၸိူင်ႉၼႆၼေႃႈ။ မၼ်းၵေႃႈဢမ်ႇပႆႇယုမ်ႇ ႁၢႆလႆႈယူႇၼႆၵေႃႈ မၼ်းၵေႃႈဢမ်ႇပႆႇယုမ်ႇ ပိူၼ်ႈၵေႃႈလၢတ်ႈမၼ်းႁၢႆလႆႈ မၼ်းၵေႃႈဢမ်ႇယုမ်ႇ ယၢမ်ႈငိၼ်းမႃးၵေႃႈ မၼ်းပႆႇယုမ်ႇ ယႃႇပေၽွမ်ႉယုမ်ႇ ဢၼ်ငိၼ်းဢဝ်လၢႆလၢႆႁေယုမ်ႇၼႆ ၽြႃးပဵၼ်ၸဝ်ႈၵေႃႈ ဢမ်ႇၽွမ်ႉ ယႃႇပေယုမ်ႇဝႃႈ ႁဵတ်းၸၢမ်းတူၺ်းမိူဝ်ႈလႂ်မႅၼ်ႈယဝ်ႉ ၸင်ႇတေယုမ်ႇ ၽြႃးပဵၼ်ၸဝ်ႈၵေႃႈဝႃႈၸိူင်ႉၼႆ။ မၼ်းၵေႃႈမၢင်တူၺ်း ၼင်ႈ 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 ႁေ ပေႃးဝေႇတၼႃႇမၼ်းၶိုၼ်ႈၸဵပ်းမႃးယဝ်ႉ မၼ်းၵေႃႈဝႃႈ ၶႂ်ႈပဵၼ်ၼင်ႇပဵၼ် ဝႃႈၸဵပ်းမႃး မၼ်းၵေႃႈၶၼ်ထီႇ ပဵၼ်ၼင်ႇပဵၼ် တၢႆၵေႃႈတၢႆ မၼ်းၵေႃႈဝႃႈၸိူင်ႉၼႆၼႃႇ။ ၸုတ်ႉ ယူႇယူႇ ဢဝ် ပေႃးၸႂ်ဢူၼ်ႈၵႂႃႇလူး ဝေႇတၼႃႇ သမ်ႉမၼ်းၶိုၼ်ႈမႃး ပေႃးဝႃႈ မၼ်းၶႂ်ႈပဵၼ်ၵေႃႈပဵၼ်ၼႃႇ မၼ်းၵေႃႈဝႃႈၸိူင်ႉၼႆၼႃႇ။ ၸႂ်မၼ်းၵေႃႈ ဢဝ်ၵၼ်ၼေႃႈ မၼ်းမႃးတၢင်ႇတြႃးၵေႃႈဝႃႈ မၼ်းမႃးတၢင်ႇတီႈမႄႈၸဝ်ႈၶဝ်ၼႆႉ မႄႈသြႃႇလူင်ဝႃႈ ၶႃႈယိူၼ်ႉဝေႇတၼႃႇၼႆႉ မၼ်းၵေႃႈၶိုၼ်ႈမႃးလၢႆဝၼ်း ၶႃႈၵေႃႈဢမ်ႇပဵၼ် ၶႃႈၵေႃႈဝႃႈ မိူဝ်ႈၼႆႉၼႆႉ ၶႂ်ႈပဵၼ်ႁႅင်းပဵၼ် ၶႂ်ႈတၢႆတၢႆ ၶႂ်ႈလိပ်းလိပ်း ၶႂ်ႈႁၵ်ႉႁၵ်ႉ ၶႂ်ႈၶႂ်ႈ ၶႂ်ႈပိတ်းပုတ်းပုတ်းပုတ်း မၼ်းၵေႃႈယိူၼ်ႉမၢင် ပေႃးဝေႇတၼႃႇၶိုၼ်ႈမႃး ဢဝ်မႃးဝႃႈလႄႈ ၼႆ မၼ်းၵေႃႈဝႃႈၸိူင်ႉၼႆၵေႃႈမႆႈၼႃႇ။ ယဝ်ႉ ပေႃးဝႃႈထၢတ်ႈၸႂ်မၼ်းဢူၼ်ႈမႃးၼႆ သမ်ႉၶႅၼ်းၸဵပ်းႁႅင်းဝႃႈ ပေႃးမၼ်းဝႃႈ ယိူၼ်ႉၵႂႃႇ ပဵၼ်ႁိုဝ်ပဵၼ်ၵေႃႉယိင်းလူင်ဢႃႈၼႆ ၶဝ်ၸႂ်ယိူၼ်ႉ ဝေႇတၼႃႇၼႆႉ သမ်ႉၶိုၼ်းယွမ်းၵႂႃႇႁႂ်ႈၼၼ်ႉၼႃႇ။ မၼ်းၵေႃႈယိူၼ်ႉ ယိူၼ်ႉ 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 တေမီးမွၵ်ႈၶႂၢႆးၼႃႇလီပၢႆၼႆ မၼ်းၵေႃႈၶိုင်ႈမူင်းပၢႆၼႆ မၼ်းၵေႃႈယိူၼ်ႉ ယိူၼ်ႉ ဝေႇတၼႃႇၼႆႉၵေႃႈ ဢလူဝ်း ၸဵပ်း ၸဵပ်း ႁုတ်း ႁုတ်းႁေ ၵမ်းမႃးၵေႃႈ သမ်ႉဢဝ် မိူၼ်ၼင်ႇတိၼ်မၼ်းၼႆႉ ၽဵတ်းဢွၵ်ႇၵႂႃႇ ၶၢတ်ႇထုတ်ႉလူင်းၵႂႃႇ ပဵၼ်ၸိူင်ႉၼၼ်ဝႃႈ။ ထုတ်ႉၼႆၵေႃႈ တိၼ်မၼ်းၼႆႉ သမ်ႉပေႃးဝူင်ႈလူင်းၵႂႃႇႁေၵေႃႈ ဢဝ်မၼ်းသၢၼ်းမဝ်းၵႂႃႇတင်းတူဝ်ပႆႁေၵေႃႈ မၼ်းႁၼ်ပဵၼ်ရုပ်ႈၸွတ်ႇတင်းတူဝ်ၵႂႃႇ မၼ်းၵေႃႈၸူမ်းဝႃႈ ၸူမ်းၵႂႃႇမႄႈ ၸူမ်းတႄႉၸူမ်းဝႃႈ မၼ်းၵေႃႈမႃးတၢင်ႇတြႃးဝႃႈ ဢူဝ်း မႄႈသြႃႇလူင်ဝႃႈ ၶႃႈႁူႉလွင်ႈမၼ်းလီလီယဝ်ႉ ဝေႇတၼႃႇၼႆႉ ၼႆဝႃႈၼႃႇ ၵေႃႈမႄႈၼႃႇ ၸွင်ႇမၼ်းႁူႉလီလီယဝ်ႉ ၵေႃႈမႄႈ ပေႃးယိူၼ်ႉၼႆ မၼ်းပူၼ်ႉတႄႉ ၼႆဝႃႈၼႆၼႃႇ။ ၼႆႉပဵၼ်လၵ်းထၢၼ်သၢၵ်ႈသေႇ မၼ်းပူၼ်ႉတႄႉ မႄႈသြႃႇဝႃႈ ဝေႇတၼႃႇၼႆႉ ၶႃႈႁူႉဢၵျူဝ်းမၼ်းလီၼႃႇ ၵေႃႈမႄႈ ၶႃႈဢမ်ႇၵူဝ်မၼ်းၼေႃႈ ၼႆဝႃႈ။ ဝေႇတၼႃႇၼႆႉ ပေႃးမေႃ ပေႃးၵူဝ်မၼ်းၼႆ မၼ်းမိူၼ်မႃဝႆႉလူင်ဢႃႈ ဝႃႈၼႆၼႃႇ။ ဝေႇတၼႃႇၼႆႉ မိူၼ်ၼင်ႇၵေႃႈ မႃၼႆႉ ပေႃးဝႃႈႁဝ်းၵူဝ်မၼ်း ၸွင်ႇမၼ်းလမ်းႁဝ်းထႅင်ႈႁိုဝ်။ လမ်းဢိူဝ်ႈ။ ပေႃးဝႃႈႁဝ်းဢမ်ႇၵူဝ်မၼ်း ႁဝ်းၵေႃႈ ႁေး ၼႆတေႃႇမၼ်း ၸွင်ႇမၼ်းႁူတ်းၵႂႃႇႁိုဝ်။ ၼႂ်းၼၼ်ႉၵေႃႈ မၼ်းၵေႃႈႁဵတ်းၼၼ်ၼႃႇ ပေႃးဝေႇတၼႃႇမၼ်းၸဵပ်းမႃး မၼ်းၵေႃႈ ႁဵတ်းၵၢၼ်မၼ်းႁေ ဝေႇတၼႃႇၶိုၼ်းယွမ်းၵႂႃႇၼၼ်ႉ ၸွင်ႇမၼ်းမိူၼ်မႃႁိုဝ်ၼၼ်ႉ။ ပေႃးၸႂ်ႁဝ်းၵႅၼ်ႇ ၶၼ်ႇထီႇႁဝ်းၵႅၼ်ႇၶႅင်ၼႆ မၼ်းၵေႃႈပဵၼ်ၼႆ။ ပေႃးဝႃႈမၼ်းသမ်ႉၸႂ်ဢူၼ်ႈၵႂႃႇၼႆၵေႃႈ မႃၵေႃႈသမ်ႉၶိုၼ်းလမ်းမႃးၼႆ မႃၵေႃႈၶိုၼ်းတိုဝ်ႉမႃး ႁူႉဝႃႈပိူၼ်ႈတေသုမ်းမၼ်းၼႆ မၼ်းၵေႃႈပတ်ႉႁဝ်းႁႄႉၼႆ။ ႁဝ်းလူဝ်ႇလႆႈမီးၶၼ်ႇထီႇၼႆ လူဝ်ႇလႆႈတွင်းဝႆႉ။ ဝေႇတၼႃႇၼႆႉ မိူၼ်ႁင်ၵေႃႈ မိူၼ်မႃ ၸွင်ႇၵူဝ်မႃ။ ပေႃးၵူဝ်ၵေႃႈ တေၶူပ်းဢိူဝ်ႈၼႃႇ၊ ပေႃးဢမ်ႇၵူဝ်ၵေႃႈ တေႁူၼ်ပၼ်ႁဝ်း သုတ်ႈပၼ်ႁဝ်း မၼ်းတေၵၢၼ်ႉသုမ်းႁဝ်း လူဝ်ႇဢဝ်ၼႆႉတွင်း ၸင်ႇဝႃႈ တူဝ်ႁဝ်းၼႆႉ ပေႃးၼင်ႇႁိုင်ႁိုင်ၵေႃႈ မၼ်းၵေႃႈပဵၼ်မႃး ၵူႈၸိူဝ်ႉၵူႈမဵဝ်း ဢၼ်ႁဝ်းလူဝ်ႇလႆႈတွင်းဝႆႉ ဢၼ်ပဵၼ်ၽေးပျႃႇတိ ႁုပ်ႈႁၢင်ႈမႆႈႁဝ်းၼႆႉၼႆ ယေႃးၵႃႇ မီးသၢမ်သႅၼ်းၼႆႉ လူဝ်ႇလႆႈတွင်းဝႆႉဢၼ်ၼႆႉ။ ယေႃးၵႃႇမီးလၢႆသႅၼ်းၵေႃႈ မီးသၢမ်သႅၼ်းၼႆႉ။ မၢႆၼိုင်ႈၼႆႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆဝႃႈ။ မၢႆၼိုင်ႈၼႆႉ ပဵၼ်သင်ၵေႃႈ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ။ မၢႆသွင်ၼႆႉ ပေႃးယႃတေႁၢႆ ပေႃးဢမ်ႇယႃသမ်ႉတေတၢႆဝႃႈ။ မၢႆသွင်ၼႆႉ ပေႃးယႃႁၢႆ ပေႃးဢမ်ႇယႃသမ်ႉတၢႆ။ မၢႆသၢမ်ၼႆႉသမ်ႉ ယႃၵေႃႈတၢႆ ဢမ်ႇယႃၵေႃႈတၢႆဝႃႈ။ မၢႆသၢမ်ၼႆႉ ပဵၼ်ယေႃးၵႃႇႁင်ၵေႃႈ ယႃၵေႃႈတၢႆ ဢမ်ႇယႃၵေႃႈတၢႆၼႆႉ ႁဝ်းလူဝ်ႇပွင်ႇၸႂ်။ ႁဝ်းမီးတူဝ်ၶၼ်ႇထႃႇမႃးၼႆၵေႃႈ ယေႃးၵႃႇတၢင်းပဵၼ်ၼႆၵေႃႈ မၼ်းၵေႃႈတိုၼ်းမီးဝႆႉယူႇၼႂ်းတူဝ်ႁဝ်းၼႆ။ ယေႃးၵႃႇႁဝ်း မၢင်ပွၵ်ႈမၢင်လႂ်မႃး ႁဝ်းၵေႃႈယၢမ်ႈၽူၼ်ဢွၼ်ႇဢီးဢွတ်း ပဵၼ်မႃးႁူဝ်ၶႆႈ ႁဝ်းၵေႃႈဢမ်ႇသတိမၼ်းယူႇဝႆႉႁဵတ်းၼၼ်ၼႆၵေႃႈ မၼ်းၵေႃႈမေႃႁၢႆၵႂႃႇႁင်းၵူၺ်းမၼ်းၼႆ။ ယေႃးၵႃႇမဵဝ်းၼၼ်ႉ ပဵၼ်ၶႆႈပဵၼ်ဝတ်း ပဵၼ်ဢၼ်ဢီးဢွတ်းဢွတ်း မိူၼ်ႁဝ်းၵေႃႈဢမ်ႇၵိၼ်ၼႆ ယူႇၵႂႃႇႁဵတ်းၼႆ ၸိူဝ်းၸလၢႆး မၼ်းၵေႃႈမေႃႁၢႆ။ ၼၼ်ႉပဵၼ်တၢင်းပဵၼ်ႁဝ်းမဵဝ်းၼိုင်ႈၼၼ်ႉ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ ဝႃႈၼႆ။ မၢႆသွင်ၼႆႉသမ်ႉ ပေႃးယႃၸင်ႇတေႁၢႆ ပေႃးဢမ်ႇယႃသမ်ႉတေၸၢင်ႈပႃးတၢႆၵႂႃႇၼႆ။ ယေႃးၵႃႇမဵဝ်းၼၼ်ႉတႄႉ ႁဝ်းလူဝ်ႇလႆႈၶတ်းၸႂ်ယႃဢေႃႈၼႆ ႁဝ်းလူဝ်ႇလႆႈပွင်ႇၸႂ်ၼႆၼႃႇ။ ၵူႈဢၼ်ၵူႈဢၼ်ၼႆႉ ဢဝ်တြႃးယႃလၢႆလၢႆၵူၺ်းၵေႃႈ မၼ်းဢမ်ႇလႆႈ။ မၢင်မဵဝ်းၵေႃႈ လႆႈဢဝ်တြႃးယႃ၊ မၢင်မဵဝ်းၵေႃႈ ၸွင်ႇတေလႆႈႁိုဝ်။ ဢမ်ႇလႆႈ။ ႁဝ်းပဵၼ်တွင်ႉၸဵပ်းတွင်ႉၵႅၼ်ႇလူင်ဝႆႉ ဢဝ်တြႃးယႃၵႂႃႇၼႆ ပေႃးဢဝ်ယႃလႂ်ၵေႃႈ ၵႄႈၵဝ်ႇ။ ၵူၺ်းၵႃႈ ထုၵ်ႇလီၵိၼ်ယႃၵိၼ်လႅၵ်ႈ လူင်းတၢင်းၵႄႈၵေႃႈ လႆႈၵိၼ်ၵဝ်ႇၼေႃႈ ဝႃႈၼၼ်ၼႃႇ။ ၼႆႉ ပေႃးယႃမၼ်းၸင်ႇတေႁၢႆၼႃႇ၊ ပေႃးဢမ်ႇယႃၼႆ မၼ်းတေတၢႆ။ မိူၼ်ၸိူင်ႉယေႃးၵႃႇ မၢင်မဵဝ်း မၢင်မဵဝ်းၼႆႉ ၵွပ်ႈပိူဝ်ႈၵူဝ်တၢႆလႄႈ သဵင်ႈငိုၼ်းလၢႆမိုၼ်ႇလၢႆသႅၼ်ၼႆၵေႃႈ ႁူႉၵႃႈတေလႆႈယႃဢေႃႈ။ ၸွင်ႇတေလႆႈယႃ ဢမ်ႇလႆႈယႃ။ ယွၼ်ႉပိူဝ်ႈသင် ႁဝ်းႁူႉၸၵ်းတၢင်းပဵၼ်မၼ်းၼႃႇ။ ဢေႃႈ ယႃၵေႃႈတၢႆ ဢမ်ႇယႃၵေႃႈတၢႆၼႆ။ ဢဝ်ယႃၵေႃႈ ပေႃးယႃၼႆတေႁၢႆ ပေႃးဢမ်ႇယႃၼႆတေတၢႆၼႆ ၶတ်းၸႂ်ႁေယႃ ဢမ်ႇမီးၵေႃႈ ၸိုၵ်းပိူၼ်ႈၼႆ ၵႃႈတေလႆႈယႃဢေႃႈ။ ယူႇလီမႃးၼႆၵေႃႈ ႁႂ်ႈပေႃးလႆႈပဵၼ်ၵၢၼ်ၵုသူဝ်ႇၼၼ်ႉၼႆ ၸီးဝိတ်ႉသၢႆၸႂ်ႁဝ်းၼႆႉ မၼ်းလီသီလၢႆ ယႃႇပေႁႂ်ႈမၼ်းသုမ်းလၢႆပႅတ်ႈၼႆ။ ၼႆႉပဵၼ်မၢႆသွင်။ မၢႆသၢမ်ၼႆႉတႄႉ ယႃၵေႃႈတၢႆ ဢမ်ႇယႃၵေႃႈတၢႆၼႆႉ မၼ်းပဵၼ်ယေႃးၵႃႇၵမ်းလိုၼ်းသုတ်းၵႂႃႇၼေႃႈ။ မိူၼ်ၼင်ႇယေႃးၵႃႇၵမ်းလိုၼ်းသုတ်း ႁဝ်းႁဵတ်းႁိုဝ်ယႃၵေႃႈ ဢမ်ႇၶႅၼ်းလႆႈ ဢမ်ႇၸိုၼ်ႈလႆႈ ဢမ်ႇ တိုၼ်းဝႃႈ ဢမ်ႇယူတ်းၵဵင်ႈ ဢမ်ႇမူတ်းသဵင်ႈလႆႈယဝ်ႉ။ တၢင်းပဵၼ်ၼႆႉ တေမႃးဢဝ်ႁဝ်းတၢႆၼႆ။ မဵဝ်းၼၼ်ႉတႄႉ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ၼၼ်ႉသမ်ႉ ဢမ်ႇလီလူႁၼ်လုမ်းလႃး ဢမ်ႇလီယႃမၼ်းဢဝ်ႁႃႉၼႆတႄႉၵေႃႈ ၽြႃးပဵၼ်ၸဝ်ႈဝႃႈ လူလႆႈလူႁၼ်လုမ်းလႃးဝႃႈ။ ၵူၼ်းပဵၼ်ဢၼ်ၸမ်တေတၢႆ ယႃၵေႃႈတၢႆ ဢမ်ႇယႃၵေႃႈတၢႆ။ ၼၢႆးၼႆႉ တိူင်းမႄႈမၼ်းၼႃႇ မၼ်းတေတၢႆဢဝ် ယႃၵေႃႈတၢႆ ဢမ်ႇယႃၵေႃႈတၢႆ ပႅတ်ႈမၼ်းဝႆႉလႄႈ ၸိူင်ႉၼႆလႄႈၼႆၵေႃႈ ဢမ်ႇလႆႈႁဵတ်းၵေႃႈ ၽြႃးပဵၼ်ၸဝ်ႈဝႃႈ။ သင်ႇၶႃႇယၢၼ်းၶဝ်ၸဝ်ႈၵေႃႈ ၽြႃးပဵၼ်ၸဝ်ႈ တိုၼ်းသင်ႇသွၼ်ၼၼ်ႉ လူလႆႈလုမ်းလႃးၼႃႇ။ ယႃၵေႃႈတၢႆ ဢမ်ႇယႃၵေႃႈတၢႆၵေႃႈ ႁူႉယူႇသေတႃႉ ႁဝ်းလူလႆႈလုမ်းလႃးမၼ်း။ ပေႃးႁဝ်းၵႂႃႇလုမ်းလႃးမၼ်း ယေႃးၵႃႇမၼ်းၼႆႉ ယႃၵေႃႈတၢႆ ဢမ်ႇယႃၵေႃႈတၢႆဢေႃႈ။ ၵူၺ်းၵႃႈ ႁဝ်းဢွၼ်ၵၼ်လုမ်းလႃးမၼ်း။ ပေႃးဝႃႈႁဝ်းဢမ်ႇလုမ်းလႃးမၼ်းၼႆ ၵူၼ်းၸိူဝ်းၼႆႉ မႃးလူႁၼ်လုမ်းလႃးၵေႃႈ ပိုၼ်ႉပႅတ်ႈႁဵတ်းလႆႈတီႈၵၼ်ၼႃႇ ဝႆႉမၢင်ဝၢင်းႁဵဝ်ႇတေႃႇၵၼ်ၼႃႇၽႅဝ်ၼႆ မၼ်းတေပဵၼ်ၸႂ်ၵုၵ်ႉၵုၵ်ႉသႃႉ ပဵၼ်ၸႂ်တေႃးသႃႉ ၸႂ်လမ်တေႃႇပိူၼ်ႈၼႆ တၢႆၼႆၵေႃႈ ၸၢင်ႈၵႂႃႇတူၵ်းထိုင်ဢပႄႇသီႇတီႈၼႆဝႃႈၼႆ ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၸိူင်ႉၼႆ လူဝ်ႇလႆႈၶတ်းၸႂ်ယူတ်းယႃပၼ်မၼ်းၼႆ ယႃ ယေႃးၵႃႇမၼ်းၼႆ ႁဝ်းၵေႃႈဢဝ်ယႃၶႄႇ ယႃမၢၼ်ႈ ယႃတႆး ယႃၵလႃး သြႃႇဢူင်ၽႃႉဢူင်ၽီႈ သြႃႇၶတ်းတၢၵ်ႇၶတ်းတီႇ ၶဝ်ဢဝ်ယႃပၼ်မူတ်းဢေႃႈ။ မၼ်းဢမ်ႇၶႅၼ်း ၵွပ်ႈပိူဝ်ႈၸိူင်ႉၼၼ် မႃးသိုပ်ႇဢဝ်တြႃးယႃလႄႈၼႆ ႁဵတ်းၼႆတူၺ်းဢဝ်တြႃးဢေႇ သူၼ်းပၼ်မၼ်းၵေႃႈ မၼ်းတေမေႃယႃၵႂႃႇ မၼ်းတေမေႃဝႆႉဝၢင်းၸႂ်ၵႂႃႇ ႁႂ်ႈၸၢင်ႈထိုင်လႆႈ သုၵတိမၵ်ႉၺၢၼ်ႇၽူဝ်ႇၺၢၼ်ႇၵွၼ်ႇၼႆ ၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၸိူင်ႉၼႆ ယႃၵေႃႈတၢႆ ဢမ်ႇယႃၵေႃႈတၢႆၼၼ်ႉၼႆၵေႃႈ လူဝ်ႇလႆႈၶတ်းၸႂ်ယႃ ၵမ်းလိုၼ်းမႃး လူဝ်ႇလႆႈဢဝ်တြႃးပၼ်မၼ်း ၶတ်းသၢင်ႈႁၢင်ႈပွင်ၵႂႃႇၼႆ ၸင်ႇဝႃႈ ယေႃးၵႃႇၼႆႉ မၼ်းမီးသၢမ်သဵၼ်ႈၼႆ။ ၼႆၵႃႈ ယေႃးၵႃႇၵူၼ်းႁဝ်း တင်းမူတ်းတင်းသဵင်ႈၼႆႉၼႆ ယေႃးၵႃႇဢၼ်လႂ်ပဵၼ်မႃးၼႆၵေႃႈ ၸွင်ႇမၼ်းလီ ဢမ်ႇလီသေမဵဝ်း။ ယေႃးၵႃႇဢၼ်လႂ်ပဵၼ်မႃးတီႈၼႂ်းတူဝ်ႁဝ်းၼႆႉ ယႃႇပေၽုမ်ႈဝႃႈသင်လႃႈ။ မုၼ်ႈဢွၼ်ႇၶဝ်ႈၼႂ်းမၢၵ်ႇတႃႁဝ်းမႃးၼႆ ၸွင်ႇမၼ်းၶႅမ်ႉဢႃႈ။ ယူႇယႃႇပေ သမ်ႉလႆႈၵႂႃႇမိုၼ်း သမ်ႉလႆႈၵႂႃႇမိုၼ်းတႃၼႂ်းၼမ်ႉပႅတ်ႈ သမ်ႉလႆႈဢဝ်ၼမ်ႉထွၵ်ႇႁူဝ်မႄႈတိၼ်ပႅတ်ႈၼႆၵေႃႈ လႆႈႁဵတ်းၼႆ။ ၼႆႉပဵၼ်မႃးဢိတ်းၼိုင်ႈၼႆၵေႃႈ မၼ်းဢမ်ႇလီၼႃႇ ဢမ်ႇလီဝႃႈၼႆသေတႃႉ ယေႃးၵႃႇတၢင်းပဵၼ်ၵူၼ်းႁဝ်းၼႆႉ ၼိုင်ႈၵေႃႉၼႆႉ တေဝႃႈၼိုင်ႈမဵဝ်းဢႃႈ။ ၵူၼ်းဢၼ်ယၢမ်ႈပဵၼ်ၶဵဝ်ႈၶိုၼ်ႈၶဵဝ်ႈၸဵပ်းၼႆၵေႃႈ ဢၼ်ႁဝ်းၼႆႉပဵၼ်ၶဵဝ်ႈၸဵပ်း ပဵၼ်ၸဵပ်းဝႆႉတီႈၶဵဝ်ႈၼႆႉၼႆ မၼ်းၶၢၼ်ၸႂ်ၼႃႇ။ ယေႃးၵႃႇၶဵဝ်ႈၸဵပ်းၼႆႉ ပေႃးမၼ်းပဵၼ်မႃးၼႆ ၼွၼ်းပေႃးဢမ်ႇလပ်းၸိုင် ၼွၼ်းၵေႃႈ သမ်ႉပေႃးဢမ်ႇလပ်းလႆႈ ၶိုၼ်ႈၼိုင်ႈငၢၼ်းၼိုင်ႈယိုၵ်ႉယိုၵ်ႉ။ ၵူၼ်းဢၼ်ယၢမ်ႈပဵၼ်ၶဵဝ်ႈၸဵပ်းၵေႃႈ မၼ်းၵေႃႈတေဝႃႈ ဢူဝ်ႈ ယေႃးၵႃႇဢၼ်ပဵၼ်ၶဵဝ်ႈၸဵပ်းၼႆႉ လိူဝ်ၸႂ်ႁႄပိူၼ်ႈယဝ်ႉၼႆ ၸွင်ႇတေဝႃႈဢမ်ႇဝႃႈ။ ယေႃးၵႃႇၶဵဝ်ႈၸဵပ်းၼႆႉ လိူဝ်ၸႂ်ႁႄပိူၼ်ႈ။ ၵူၼ်းဢၼ်ယၢမ်ႈပဵၼ်ႁူဝ်ၶႆႈ ငွၵ်ႉၼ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 ၼ်ႉၵေႃႈ မၼ်းၵေႃႈတေဝႃႈ ယေႃးၵႃႇႁူဝ်ၶႆႈၼႆႉ လိူဝ်ႁႅင်းႁႄပိူၼ်ႈၼႆ ၸွင်ႇတေဝႃႈဢမ်ႇဝႃႈ။ ၵူၼ်းဢၼ်ယၢမ်ႈပဵၼ် ပွတ်ႇမႅင်းပွတ်ႇၵႂ်ႈ ၸိူဝ်းၼၼ်ႉၼႆၵေႃႈ ၶဝ်ၵေႃႈတေဝႃႈ ၼႆႉၵေႃႈဢမ်ႇငၢႆႈငၢႆႈ ပေႃးမၼ်းလႆႈပဵၼ်မႃးၼႆ ၼႆၵေႃႈၼေႃႈ။ ယူႇၵေႃႈႁိူဝ်ႉ ၼင်ႈယူႇၵေႃႈႁိူဝ်ႉ ၵွႆယူႇၵေႃႈႁိူဝ်ႉ ပႆယူႇၵေႃႈႁိူဝ်ႉၼႆ ယေႃးၵႃႇဢၼ်ၼႆႉၵေႃႈ လႆႈသဵင်ႈငိုၼ်းၼမ် ၼႆႉၵေႃႈဢမ်ႇငၢႆႈငၢႆႈၼႆ တေဢွၼ်ၵၼ်ဝႃႈၸိူင်ႉၼႆ ၸွင်ႇတေဝႃႈဢမ်ႇဝႃႈ။ ၵမ်ႈၽွင်ႈ ၸိူဝ်းဢၼ်ပဵၼ်တုတ်ႈ ပဵၼ်ႁိူၼ်း ပဵၼ်တုတ်ႈၼၼ်ႉၵေႃႈ ယေႃးၵႃႇတုတ်ႈၼႆႉ ပႃးတေႃႇတၢႆဢေႃႈ မၼ်းဢမ်ႇႁၢႆလႆႈ ယေႃးၵႃႇတုတ်ႈၼႆႉၵေႃႈ ဢမ်ႇငၢႆႈငၢႆႈၼႆ ၵမ်ႈၽွင်ႈတေဝႃႈၸိူင်ႉၼႆ။ ၵမ်ႈၽွင်ႈသမ်ႉ တေဢွၼ်ၵၼ်ဝႃႈထႅင်ႈမဵဝ်းၼိုင်ႈ ဢၼ်ယေႃးၵႃႇသူဝႃႈ ယၢမ်းလဵဝ်ၼႆႉ မၼ်းပႆႇၶိုတ်းယေႃးၵႃႇပၢၼ်မႂ်ႇၼႆ ၼႆဝႃႈၼႆၼေႃႈ။ ယေႃးၵႃႇပၢၼ်မႂ်ႇဝႃႈ ယေႃးၵႃႇႁင်ၵေႃႈ မၼ်းပဵၼ်ယေႃးၵႃႇၵူၼ်းပိုၼ်ႉၽွၵ်ႇၼၼ်ႉၵႃႈ မၼ်းပဵၼ်ယေႃးၵႃႇ AIDS ဝႃႈၼႆ ယေႃးၵႃႇႁင်ၵေႃႈ ယေႃးၵႃႇဢဵတ်ႇၼႆႉၼႃႇ ယေႃးၵႃႇဢဵတ်ႇၼႆႉ မၼ်းမီးဢီႈယႃမၼ်းဝႃႈ ၸွင်ႇမီး မီးဢေႃႈ။ ယေႃးၵႃႇဢဵတ်ႇၼႆႉ မၼ်းပဵၼ်ၵွပ်ႈပိူဝ်ႈႁင်ၼႆ ပဵၼ်ၵွပ်ႈပိူဝ်ႈၵူၼ်းပိုၼ်ႉၽွၵ်ႇၼၼ်ႉၼႃႇၼေႃႈ။ ၵူၼ်းဢၼ်ၵႆႉတေႃႇၽၢႆႉၼႃႇၼၼ်ႉ ၵႂၢမ်းတႆးႁဝ်းႁွင်ႉဝႃႈ ၵူၼ်းပိုၼ်ႉၽၢႆႉဝႃႈ ၵူၼ်းပိုၼ်ႉႁင်ၵေႃႈ ၵူၼ်းပိုၼ်ႉၽၢႆႉၼႆႉ ၵူၼ်းဢၼ်ၵႆႉၵိၼ်လဝ်ႈႁေမဝ်းယူႇသေႇသေႇၼၼ်ႉ ၵူၼ်းႁဝ်းၼႆႉ ပိူၼ်ႈႁွင်ႉဝႃႈ ၵူၼ်းပိုၼ်ႉလဝ်ႈဝႃႈ ၵူၼ်းပိုၼ်ႉသင်ၵေႃႈ ၵူၼ်းဢၼ်ၵႆႉၸွမ်းၽွၵ်ႇၼၼ်ႉ ၼၼ်ႉပိူၼ်ႈႁွင်ႉၵူၼ်းႁင် ၵူၼ်းပိုၼ်ႉၽွၵ်ႇၼႆႉ မၼ်းပဵၼ်ၵွပ်ႈၵူၼ်းပိုၼ်ႉၽွၵ်ႇၼၼ်ႉလႄႈ ယေႃးၵႃႇဢဵတ်ႇၼႆႉၵေႃႈ ၸင်ႇၽႄႈတိူၼ်းမႃး ၵႂႃႇမူၼ်ႈၸႂ်ဢဝ် ၼိုင်ႈၵႅပ်ႉၼိုင်ႈၵမ်းၵူၺ်း မႃးၸပ်းပႃးလုၵ်ႈပႃးမေး ၸပ်းပႃးၽူဝ်ႁဝ်း ၸပ်းပႃးလုၵ်ႈႁဝ်းလၢင်းႁဝ်းၼႆႉ ၸၢင်ႈဢဝ်ၸိူဝ်ႉၶိူဝ်းလူႉလႅဝ်ၵွၼ်ႇၼႆ ၵွပ်ႈပိူဝ်ႈၸိူင်ႉၼႆ ဢၼ်ၼႆႉ လူဝ်ႇလႆႈဝဵၼ်ႉဝႄႈႁင်းၽႂ်မၼ်းၵႃႈၵွၼ်ႇ တွၼ်းဢဝ်ၼႆႉတႄႉ ဢၼ်ဝႃႈပဵၼ်ယေႃးၵႃႇဢဵတ်ႇၼႆႉၼႆႉ ဢၼ်ပဵၼ်ၵၢၼ်ၵူၼ်းပိုၼ်ႉၽွၵ်ႇၶဝ် ဢၼ်ပဵၼ် ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢၼ်ၽြႃးပဵၼ်ၸဝ်ႈၵေႃးတမႁေႃးမႃးၼၼ်ႉၼႆႉ ၵူၼ်းဝၼ်းတူၵ်းၶဝ်ၼႆႉ ၶဝ်ၶႂ်ႈၶူဝ်ဝႆႉဝႃႈ ႁဝ်းပဵၼ်ၽဝၵူၼ်းမႃးၼႆႉ လူဝ်ႇယူႇမူၼ်ႈၵူၺ်းလူင် လူဝ်ႇယူႇၸေႃႇၸေႃႇမူၼ်ႈမူၼ်ႈၵူၺ်း ႁဵတ်းသင် ၽြႃးပဵၼ်ၸဝ်ႈၵေႃးတမၼႆႉ သမ်ႉမႃးပိၺ်ႇၺၢပ်ႈဝႃႈ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ လူဝ်ႇသေ ၽူဝ်ၸဝ်ႈၵဝ်ႇ မေးၸဝ်ႈၵဝ်ႇၼၼ်ႉ တေဢမ်ႇလႆႈၵႂႃႇမူၼ်ႈၸွမ်းပိူၼ်ႈ ဢဝ်ၼၼ်ႉၼႃႇ မႃးပိၵ်ႉ မႃးတပ်ႉတၢင်းၸေႃႇတၢင်းမူၼ်ႈၵၼ်ၼႆလူင်ၼႆ ၶဝ်ဢွၼ်ၵၼ်ၶႂ်ႈၶူဝ် ၶေႃႈပိၺ်ႇၺၢပ်ႈၽြႃးပဵၼ်ၸဝ်ႈႁဝ်း။ ၵူၺ်းၵႃႈ ဢၼ်ၶဝ်ၶႂ်ႈၶူဝ်ယူႇယၢမ်းလဵဝ်ၼႆႉၼႆႉ တေႃႈလဵဝ်ၼႆႉ ဢဝ်ၶဝ်ၵူဝ်ပႅတ်ႈယဝ်ႉဝႃႈ ၶဝ်ပဵၼ်သင်ပႅတ်ႈယဝ်ႉၵေႃႈ ဢွၼ်ၵၼ်ၵူဝ်ပႅတ်ႈယဝ်ႉၵေႃႈမႆႈ။ ဢေႃႈ ၵွပ်ႈပိူဝ်ႈသင်လႄႈပဵၼ်မႃးၼႆ ၵွပ်ႈပိူဝ်ႈၽိတ်း ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ဢၼ်ႁွင်ႉဝႃႈ ပွင်ၵူတ်ႉၼွၼ်းၶၢင်းဝႃႈ ၵႂၢမ်းတႆးဝႃႈ ဢီႈသင်ၵေႃႈ ပွင်ၵူတ်ႉၼွၼ်းၶၢင်းၼၼ်ႉၼႃႇ။ မၼ်းၵေႃႈၼွၼ်းၶၢင်းထႅင်ႈတိၵ်းတိၵ်း ၸိူင်ႉၼၼ်ၵေႃႈ မၼ်းၵေႃႈၵႂႃႇမူၼ်ႈဢဝ် ၼိုင်ႈၵႅပ်ႉၼိုင်ႈၵမ်း။ ပေႃးၸဝ်ႈတႃသႅင်ဝႃႈတႄႉၵေႃႈ ၸူဝ်ႈမႃၼင်ႈၶီႈ ၸူဝ်ႈမီၼင်ႈႁႆႈ ဝႃႈၸိူင်ႉၼႆၼၼ်ႉၼေႃႈ။ မွၵ်ႈၵၼ်ၶႃႈၼႆၵူၺ်းၼႆၵေႃႈ မၼ်းၵေႃႈပဵၼ်ၼႆႉ သုမ်းၸၢတ်ႈၵႂႃႇၼႆႉ ၸၢင်ႈဢဝ်ၽႄႈၵႂႃႇတင်း သိုင်ႇတင်းမိူင်း တင်းၵူႈတီႈၵူႈတၢင်းၼႆႉ ၵူႈမိူင်းမိူင်းၼႆႉ ဢွၼ်ၵၼ်တူၵ်းၸႂ်လႂ်တိုၼ်ႇၵွပ်ႈ တႃႇယေႃးၵႃႇပိုၼ်ႉၽွၵ်ႇၼႆႉ ဢၼ်ႁွင်ႉဝႃႈ ဢေတ်ႉသ် ဢၼ်ဝႃႈၼႆႉ ၼႆၵေႃႈ ၼႆႉၵေႃႈ ပေႃးမၼ်းပဵၼ်မႃး ၼႆၵေႃႈ မၼ်းငၢႆႈငၢႆႈ ၵူၼ်းႁဝ်းၼႆႉၵေႃႈ ၶေႃႈၶေႃႈယွမ်ယွမ်ဢေႃႈ မၼ်းၵေႃႈမီးဢီႈယႃမၼ်းၵေႃႈ မၼ်းၵေႃႈလူဝ်ႇၵိၼ်ၶဝ်ႈ ႁႂ်ႈၵေႃႈပႂ်ႉတူဝ်ၼဝ်ႈ ႁႂ်ႈပႂ်ႉဝၼ်းတၢႆၵူၺ်းဢေႃႈ ၼႆ ၸင်ႇဝႃႈ လူဝ်ႇလႆႈၶတ်းၸႂ်ႁဵတ်းၵၢၼ်လီ မိူဝ်ႈပႆႇတၢႆၼႆႉ လူဝ်ႇႁဵတ်းဝႆႉတၢင်းလီၼႆႉၼမ်ၼမ်ၼႆ ၼႆႉ ပဵၼ်မႃး ၵမ်ႈၽွင်ႈဝႃႈ ဢေတ်ႉသ်ၼႆႉ မၼ်းယႂ်ႇႁႅင်းသေပိူၼ်ႈ ယေႃးၵႃႇဢၼ်ၼႆႉၼႆ တေဝႃႈၸိူင်ႉၼႆဝႃႈ။ ၵူၺ်းၵႃႈ ပေႃးဢဝ်ၽြႃးပဵၼ်ၸဝ်ႈႁဝ်းဝႃႈတႄႉ ယေႃးၵႃႇတၢင်းပဵၼ် ဢၼ်ယႂ်ႇလိူဝ်သေပိူၼ်ႈၼႆႉ ပဵၼ်ယေႃးၵႃႇႁင်ၼႆ ပဵၼ်ယေႃးၵႃႇတွင်ႉမႆႈၶဝ်ႈဝႃႈ။ ၽြႃးပဵၼ်ၸဝ်ႈဝႃႈ ယေႃးၵႃႇႁင်ယႂ်ႇသေပိူၼ်ႈၵေႃႈ ယေႃးၵႃႇတွင်ႉမႆႈၶဝ်ႈၼႆႉ ယႂ်ႇသေပိူၼ်ႈ ၸိၵိတ်ႉသႃႇပရမႃႇရေႃးၵႃႇ ၽြႃးပဵၼ်ၸဝ်ႈဝႃႈ။ လွင်ႈတၢင်းတွင်ႉမႆႈ ယေႃးၵႃႇဢၼ်ၼႆႉ ယႂ်ႇသေပိူၼ်ႈၼႆ ဢၼ်ၼႆႉတႄႉ မၼ်းယႂ်ႇတႄႉ ဢမ်ႇယႂ်ႇတႄႉၼႆ ထၢမ်တူၺ်းၵမ်းၵမ်း ၼင်ႈတြႃးၼႆၵေႃႈ လွတ်ႈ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 ၼႆ ႁွင်ႉဢၼ်တႄႉတႄႉ ၸႂ်ႈႁႃႉ။ ယေႃးၵႃႇၸွင်ႇထႃႉဢမ်ႇထႃႉ ၸွင်ႇၼႃႇမႃးဢမ်ႇၼႃႇမႃး။ တူၺ်းဢဝ်ယေႃးၵီႇၸဝ်ႈၶဝ်ၵေႃႈ မၼ်းၼင်ႈတြႃး မၼ်းသမ်ႉယၢမ်ႈတွင်းပီႈဝႅပ်ႇဝႃႈ သြႃႇၸဝ်ႈၶႃႈ ဢေႃႈ ၶဝ်ၼင်ႈတြႃးၼႆႉ ပေႃးဝႃႈၵၢင်ၼႂ်မႃး ၵၢင်ဝၼ်းမႃး ၸိူင်ႉၼႆတႄႉ တွင်းယိင်းပီႈဝႅပ်ႇၼႆႉ တွင်းလႆႈယူႇၼႃႇ။ ပုမ်ႁဝ်းပီႈမႃးၼႆၵေႃႈ ပီႈဢဝ် ပွင်းဢဝ် ဝႅပ်ႇၼႆၵေႃႈ ဝႅပ်ႇဢဝ်ၼႆ တွင်းတြႃးၼႆႉ လႆႈယူႇၼႃႇ။ သတိတြႃးလႆႈယူႇၶႃႈ။ ပေႃးဝႃႈၵၢင်ၶမ်ႈမႃးၼႆ တွင်းပီႈဝႅပ်ႇၼႆႉ ဢမ်ႇလႆႈၼႆ ဝႃႈၼေႃႈ။ ၸဝ်ႈသၼႃႇ ႁႅင်သမ်ႉဢမ်ႇလႆႈ တွင်းပီႈဝႅပ်ႇဢေႇၼႆၼေႃႈ။ ၼႆ ၵၢင်ၶမ်ႈၼႆႉ မၼ်းမီးဢၼ်ပီႈမၼ်း မၼ်းမီးဢၼ်ဝႅပ်ႇ မၼ်းၵေႃႈဝႃႈၼႆ။ ယေႃးၵႃႇၼႆႉ ၸွင်ႇမၼ်းယႂ်ႇ ဢမ်ႇယႂ်ႇ။ မၼ်းမီးဢၼ်ပီႈ မၼ်းပဵၼ်ဢၼ်တွင်ႉမႆႈၵူၺ်း တွင်းတြႃး မၢႆတြႃး ဢမ်ႇလႆႈၼႆ ၼႆၼေႃႈ။ ယေႃးၵႃႇ ဢၼ်ဝႃႈ ၸိၵိတ်ႉသႃႇပရမႃႇရေႃးၵႃႇၼႆႉ ၵႂၢမ်းၽြႃးပဵၼ်ၸဝ်ႈၼႆႉ မၼ်းပဵၼ်ၶေႃႈလဵဝ်ၵူၺ်း ၶေႃႈလဵဝ်ၵူၺ်း တိုၼ်းၵႂႃႇလႅၵ်ႈလၢႆႈ ၵႂႃႇထဵင်မၼ်းၸဝ်ႈၼႆၵေႃႈ ၸွင်ႇတေထဵင်လႆႈ။ ႁဝ်းဝႃႈမၼ်းၸႂ်ႈ ဢၼ်ၽြႃးပဵၼ်ၸဝ်ႈႁဝ်းဝႃႈ တွင်ႉမႆႈၼႆႉ ယႂ်ႇႁႂ်ႈပိူၼ်ႈၼႆႉ ယေႃးၵႃႇမၼ်းယႂ်ႇသေပိူၼ်ႈၼႆႉ မၼ်းၸႂ်ႈ ႁဝ်းၵႂႃႇထဵင်ၽြႃးပဵၼ်ၸဝ်ႈ ၸွင်ႇတေလႆႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼၼ်ႉ ၸွင်ႇမၼ်းပိူင်ႈ၊ ပေႃးလႆႈလၢတ်ႈၶေႃႈလဵဝ်ယဝ်ႉ ၸွင်ႇမၼ်းၽိတ်း၊ တိုၼ်းပိူင်ႈ ဝႃႈၼႆ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၼႆႉ ဝႃႈႁိုဝ်ၵေႃႈ တိုၼ်းပိူင်ႈၼႆ မိူၼ်သဵင်ၵွင်ၶဝ် ပွၵ်ႉမႂ်ႇလူင်တွင်ႇၵျီးၼႆၵေႃႈ ႁႆႈမိူဝ်ႈလႂ်ၵေႃႈ တိုၼ်းပိူင်ႈ တိုၼ်းပိူင်ႈၼႆၼႆၼေႃႈ။ သဵင်ၵွင်ၶဝ် ပွၵ်ႉမႂ်ႇလူင်ၼႆ တိုၼ်းပိူင်ႈ တိုၼ်းပိူင်ႈၼႆ။ ၶေႃႈၵႂၢမ်းၽြႃးပဵၼ်ၸဝ်ႈၵေႃႈ မိူၼ်ၼၼ်ၼေႃႈ၊ ၸွင်ႇမၼ်းပိူင်ႈႁိုဝ် ပိူင်ႈ။ ဢေၵဝၸၼၼႆႉ ၵႂၢမ်းၶေႃႈလဵဝ်ၵူၺ်း ထဵင်ႁဵတ်းႁိုဝ်ၵေႃႈ ဢမ်ႇလႆႈ၊ မဵတ်းထႅင်ႈ မဵတ်းၸိမ်ထႅင်ႈၵေႃႈ ၸွင်ႇမၼ်းလႆႈ လႆႈ။ ႁဵတ်းႁိုဝ်ဝႃႈၸိူင်ႉၼၼ်ၼႆ ယေႃးၵႃႇ ႁဝ်းပဵၼ်ယေႃးၵႃႇႁူဝ်ၶႆႈ ႁဝ်းဝႃႈၸိူင်ႉၼႆလႄႈ ႁဝ်းဢဝ်ဢၼ်တိင်ႇဢၼ်ထၢပ်ႈႁူဝ်မႃးပႃးသႂ်ႇၵိၼ်ယႃႈ ပရႃႇသီႇတမေႃး ဢၼ်သင် ဢၼ်ယႃႈႁူဝ်ၶႆႈၽၢၵ်ႇ ဢၼ်သင် ပရူဝ်ႇၵူဝ်း ဢၼ်သင် ႁဝ်းၵိၼ်ၵိၼ်ၼႆႉ ႁဝ်းဢုပ်ႉၽိူဝ်ႇ ႁဝ်းပႆလႄႈ ဢဝ်ယႃႈမွင်ႇ ဢၼ်ႁဝ်းဝႃႈယႃႈပျုၵ်ႉသီႇၼၼ်ႉ တႃးလုပ်ႈလုပ်ႈႁေ ၸိူဝ်းမေႃၶုတ်းသႃႇၵေႃႈ ၶုတ်းၶၢတ်ႇၶုတ်းၶိတ်ႇႁေၵေႃႈ မၼ်းယူႇႁိုင်မႃးၵေႃႈ မၼ်းၵေႃႈပေႇႁၢႆၵႂႃႇပႆလႄႈ လိုမ်းႁၢႆၼမ်ႉႁၢႆသၢႆပႆလႄႈ ၸိူဝ်းဢၼ်ယၢမ်ႈပဵၼ်တွင်ႉၸဵပ်းၼႆၵေႃႈ ၵႂႃႇယႃပၼ်ႁေ ယူတ်းယႃႁေၵေႃႈ မၼ်းၵေႃႈၶႅၼ်းၵႂႃႇ။ ၸိူဝ်းဢၼ်ယၢမ်ႈၼၢဝ်ၼႆၵေႃႈ သမ်ႉၶဵမ်ႁေ ဢုပ်ႉၽိူဝ်ႇႁေ သင်သင်ၵေႃႈ မၼ်းၵေႃႈႁၢႆၵႂႃႇ ၶႅၼ်းၵႂႃႇပႆလႄႈ။ ပေႃးဝႃႈတိုဝ်ႉဢီႈယႃမၼ်း ပေႃးၼႆၵေႃႈ မၼ်းၵေႃႈႁၢႆၵႂႃႇ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ ယေႃးၵႃႇတွင်ႉမႆႈၼႆႉ မၼ်းယႂ်ႇသေပိူၼ်ႈ ဢၼ်ဝႃႈၼၼ်ႉ ၸိူဝ်းသူၵေႃႈ ႁဝ်းဝူၼ်ႉတူၺ်းလေႃႈ။ ၵၢင်ၼႂ်ၸဝ်ႉၸဝ်ႉ ႁဝ်းၼွၼ်းတိုၼ်ႇလုၵ်ႉမႃးၼႆႉ ယေႃးၵႃႇ ဢၼ်ၽြႃးပဵၼ်ၸဝ်ႈဝႃႈ ၸိၵိတ်ႉသႃႇ ဢၼ်တွင်ႉမႆႈၶႂ်ႈၵိၼ်ၼၼ်ႉၼႆႉ ယေႃးၵႃႇမၼ်း ၸွင်ႇမၼ်းပေႃႇမႃးၵမ်းလဵဝ်ႁိုဝ်။ ၵၢင်ၼႂ်ၸဝ်ႉၸဝ်ႉၼႆႉ ၵမ်းပႆႇၵိၼ်ဢေႃႈၼႆ ၸွင်ႇယဵၼ်လႆႈ ယဵၼ်လႆႈ။ ၵမ်းၼႆႉလႆႈယႃပၼ်ၼေႃႈ ၼေႃႈ။ ၵမ်ႈၽွင်ႈၵေႃႈ လႆႈဢဝ်ၼမ်ႉလဵင်ႉဢွၼ်ႇ ၼမ်ႉသင်ဢွၼ်ႇယႃပၼ်၊ ၵမ်ႈၽွင်ႈၵေႃႈ ဢဝ်ၶဝ်ႈသဵၼ်ႈၶဝ်ႈသွႆးဢွၼ်ႇ၊ ၵမ်ႈၽွင်ႈၵေႃႈ ဢဝ်ၶဝ်ႈသဵၼ်ႈၵိူမ်ဢွၼ်ႇ ဢဝ်ယႃပၼ်ႁေ ၵမ်းၼႆႉၵိၼ်ၵိၼ်ပၼ်ၼႆယဝ်ႉၼႆ ယေႃးၵႃႇမၼ်းၵေႃႈ ဢၢပ်ႈၼႃႇၶႅၼ်းၵႂႃႇ ၼိုင်ႈၵႅပ်ႉၼိုင်ႈၵမ်းဢေႃႈၼႆ ၸွင်ႇမၼ်းၶႅၼ်းႁၢႆတႄႉတႄႉတႄႉ ႁၢႆတႄႉတႄႉ။ ၵၢင်ဝၼ်းမႃးၼႆ ၸွင်ႇမၼ်းၶိုၼ်းႁွင်ႉထႅင်ႈဢေႃႈ လွတ်ႈလွတ်ႈလွတ်ႈၼႆ ၸွင်ႇမၼ်းႁွင်ႉထႅင်ႈဢေႃႈႁိုဝ်။ ယေႃးၵႃႇမၼ်းပဵၼ်မႃးထႅင်ႈၵမ်းဢေႃႈ တေလႆႈႁဵတ်းသင်ၼေႃႈၼႆ ၶိုၼ်းယႃပၼ်ထႅင်ႈၵမ်း ဢဝ်ၶဝ်ႈလီၽၵ်းဝၢၼ်ၼႆၵေႃႈ ယႃပၼ်မၼ်းၵိၼ်ၵိၼ်ၼႆ သမ်ႉၶႂ်ႈလႆႈၼွၼ်းငႅၵ်ႇဢဝ်ၵမ်းၼႆႉၼေႃႈ ယႃပၼ်မၼ်း ၸွင်ႇပႃးႁၢႆ ဢမ်ႇႁၢႆ ယေႃး ထိုင်မႃးဝၢႆးလႃႈမႃး 2-3 2 မူင်း ၸိူဝ်းၼႆႉ သင်ၸိူဝ်းၼႆႉမႃး သမ်ႉမႆႈၵိၼ်ပၼ် ၼမ်ႉသူပ်း ၼမ်ႉသႅပ်ႇဢွၼ်ႇ မၢၵ်ႇတိပ်ႉတိပ်ႉတွပ်ႉတွပ်ႉဢွၼ်ႇ သမ်ႉလႆႈသႂ်ႇပၼ်မၼ်း ၸိပ်းၸိပ်းၸွပ်ႉၸွပ်ႉၼႆ ၸွင်ႇလႆႈယႃပၼ်ၼႂ်းၵႄႈထႅင်ႈႁိုဝ်။ ႁၢႆတႄႉတႄႉယဝ်ႉဢႃႈ။ ဢမ်ႇပႆႇႁၢႆ။ ၵမ်းၼႆႉ ၵၢင်ၶမ်ႈမႃး ၸွင်ႇၶိုၼ်းလႆႈယႃထႅင်ႈႁိုဝ်။ တၢမ်းၶမ်ႈမႃး တၢမ်းၶမ်ႈမႃးၵေႃႈ လႆႈႁုင်ၶဝ်ႈလီၽၵ်းဝၢၼ်ဢွၼ်ႇၼႆ ယႃပၼ်မၼ်း ၵိၼ်ဢိမ်ႇယဝ်ႉ ဢၢပ်ႇၼႃႇႁၢႆၵႂႃႇယဝ်ႉၼႆ သမ်ႉပႆႇႁၢႆတႄႉ ၸွင်ႇပႃးႁၢႆ။ မၢင်ၸိူဝ်းၼွၼ်းလပ်းၵၢင်ၶိုၼ်း လုၵ်ႉတိုၼ်ႇ ယင်းလုၵ်ႉၵိၼ်ၶဝ်ႈမီး ဢမ်ႇၸႂ်ႈႁႃႉ။ ၼၼ်ႉပဵၼ်ယေႃးၵႃႇ ဢၼ်ဝႃႈ ၽြႃးပဵၼ်ၸဝ်ႈႁေႃးၼႆႉ ၸွင်ႇမၼ်းမႅၼ်ႈ မႅၼ်ႈ မႅၼ်ႈ။ ၸင်ႇဝႃႈ ယေႃးၵႃႇဢၼ်ၼႆႉ မၼ်းယႂ်ႇသေပိူၼ်ႈၼႆ ႁဝ်းမႃးတူၺ်း ၸိူဝ်းၵူၼ်းတေမႃးၵမ်သိၼ်ၼွၼ်းၵျွင်းလႄႈ မိူၼ်ၼင်ႇၼႂ်းဝႃႇၸိူင်ႉၼႆ ၵူၼ်းထဝ်ႈၶဝ် ၵူၼ်းဢၼ်မီးတၢင်းႁူႉၶဝ် ဢွၼ်ၵၼ်မႃးၵမ်သိၼ်ၼွၼ်းၵျွင်းၼႆ ပေႃးၵႂႃႇတိုၵ်းသူၼ်းပိူၼ်ႈ ႁဵတ်းႁိုဝ်ပီၼႆႉ ဢမ်ႇပႆႇၵမ်သိၼ်ၼွၼ်းၵျွင်းဢႃႈ ဝႃႈၸိူင်ႉၼႆ။ ၵေႃႉဢၼ်တွပ်ႇၼၼ်ႉဝႃႈ ႁဝ်းဢမ်ႇပႆႇပဵၼ်လႆႈ ၼႆဝႃႈၸိူင်ႉၼႆ။ ၵွပ်ႈသင်သူဢမ်ႇပဵၼ်လႆႈ ၵွပ်ႈႁဝ်းဢမ်ႇဢိုပ်းလႆႈၶဝ်ႈၶမ်ႈ ၼႆဝႃႈၼႆၼႃႇ။ ၸွင်ႇၶဝ်ဢမ်ႇဝႃႈၸိူင်ႉၼၼ်ႁိုဝ်။ သိၼ်ပႅတ်ႇသဵၼ်ႈၼႆႉ ပဵၼ်ၶဝ်ႈၶမ်ႈဢၼ်လဵဝ်ၵူၺ်း ၸွင်ႇၸႂ်ႈဢမ်ႇၸႂ်ႈ။ ဢမ်ႇၸႂ်ႈၶဝ်ႈၶမ်ႈဢၼ်လဵဝ်ၵူၺ်းၼႃႇ။ ၶႃႈတူဝ်ၸႂ်တၢႆ မၢႆလၵ်ႉ ၶူဝ်းၶွင်ပွင် ႁူမ်ႈၼွၼ်း ၶၢင်းတၢင်း ပႅတ်ႉလႅၼ် မၢၵ်ႇတၢပ်ႇ မဝ်းယႃႈလဝ်ႈ ၶဝ်ႈၵိၼ်ဝၢႆးဝၼ်းၼႆႉ ၼႆႉပဵၼ်သဵၼ်ႈၵူၺ်းၼႃႇ။ လၼ်ႇၵၼ်ႇ ယွင်ႇၵႃႇ ဢႃႈပၢၵ်ႇ ဢူၼ်မေႃး လေႃးမိုဝ်း ႁႆႇ တိုင်ပိုင်ႈ ႁူထွမ်ႇ တုင်းမုင်း တႃယဵမ်ႈ ယၵ်ႉသၵ်ႉ မဝ်ႇၼဵပ်းႁူဝ် တူဝ်လုၵ်ႈတႃႁွမ် လွမ်ထုၵ်ႇမုၼ်ၼႃႇၵႃႇ သူင်ႇႁဵတ်းႁၢင်ႈသၢင်ႈ မႄးၽင်လဝ်ႈသဝ်း ယူႇတီႈတွၼ်းၼွၼ်း တီႈမျၢတ်ႈၼႆႉ ငိူင်ႉဝႄႈဝႆႉ ပႂ်ႉပႃးၸူဝ်ႈၶၢဝ်းယဝ်ႉၼႆ သိၼ်ပႅတ်ႇဢၼ်ၼႆႉ ဢၼ်ဝႃႈ ဝိၵလၽေႃးၸၼ ဝေႇရမၼီႇ ဢၼ်ဝႃႈ ၶဝ်ႈၵိၼ်ဝၢႆးဝၼ်း ၵိၼ်တၢင်းၵိၼ်ဝၢႆးဝၼ်းၼၼ်ႉ ပဵၼ်သဵၼ်ႈလဵဝ်ၵူၺ်း။ ႁဵတ်းသင် ၵူၼ်းႁဝ်းၵမ်ႈၼမ်ၼမ် သမ်ႉဢွၼ်ၵၼ်ၵႂႃႇဝႃႈ ႁဝ်းဢမ်ႇဢိုပ်းၶဝ်ႈၶမ်ႈလႆႈ ႁဝ်းဢမ်ႇပဵၼ်ႁပ်ႉသိၼ် ၼႆဝႃႈၸိူင်ႉၼႆ။ ယွၼ်ႉပိူဝ်ႈသင် ၶဝ်သမ်ႉဝႃႈၸိူင်ႉၼၼ်ၼႆ ၼႆ ဢၼ်ဝႃႈ ဝႃႈပဵၼ်တွင်ႉမႆႈသႆႈလိူတ်ႇမႃးၼႆႉ ၼႆႉပဵၼ်ယေႃးၵႃႇ ဢၼ်လဵၵ်ႉသေပိူၼ်ႈႁႃႉ ဢၼ်ယႂ်ႇသေပိူၼ်ႈႁႃႉ။ ဢၼ်ယႂ်ႇသေပိူၼ်ႈၼႆႉ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၸိူဝ်းဢၼ်မႃးႁပ်ႉသိၼ်ပႅတ်ႇႁေ ဢမ်ႇၶၢမ်ႇၵိၼ်ၶဝ်ႈၼၼ်ႉၼႆႉ မၼ်းမီးတီႈပွင်ႇတႄႉတႄႉဝႃႈ။ မီးတီႈပွင်ႇၸိူင်ႉႁိုဝ်ၼႆ ပုၵ်ႉၵူဝ်ႇဢၼ်မႃးႁပ်ႉလႆႈသိၼ်ပႅတ်ႇႁေ ဢမ်ႇၵိၼ်ၶဝ်ႈဝၢႆးဝၼ်းၼႆႉ မၼ်းပွင်ႇဝႃႈႁင် မၼ်းပွင်ႇဝႃႈ ပဵၼ်ၵူၼ်းဢၼ်မီးၼမ်ႉၸႂ်ႁတ်းႁၢၼ် ၶၼ်ႇတီႇပႃႇရမီႇယႂ်ႇဝႃႈၼႆ။ ၶၼ်ႇတီႇပႃႇရမီႇ ၸွင်ႇယႂ်ႇဢမ်ႇယႂ်ႇ။ ယေႃးၵီႇႁဝ်းၶဝ် ယႂ်ႇမႃးလၢႆလၢႆဝၼ်းၼေႃႈ၊ 8 ဝၼ်းဢဝ်ၼႆႉၼႃႇ။ ၶၼ်ႇတီႇႁဝ်းၼႆႉ မၼ်းယႂ်ႇမႃးၼႆႉ ႁဝ်းလူဝ်ႇလႆႈႁူမ်ၸူမ်းဢေႃႈ။ ဢၼ်ႁဝ်းမႃးၶၢမ်ႇၵၼ်ႈၼႆႉ ဢိုပ်းၶဝ်ႈဢေႇ ဢမ်ႇၶၢမ်ႇၵိၼ် ၶၢမ်ႇယိူၼ်ႉတွင်ႉမႆႈဢဝ်ၼႆႉ ဢၼ်ၼႆႉ ၽြႃးပဵၼ်ၸဝ်ႈဝႃႈ ယေႃးၵႃႇဢၼ်ၼႆႉ ယႂ်ႇသေပိူၼ်ႈၼႆ ႁဝ်းယိူၼ်ႉလႆႈၼႆ ႁဝ်းပဵၼ်ၵူၼ်းမီးၶၼ်ႇတီႇယႂ်ႇၼႆ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းဢၼ်မႃးၵမ်သိၼ်ၼွၼ်းၵျွင်း ဢၼ်ဝႃႈၼၼ်ႉ ပိူၼ်ႈဢွၼ်ၵၼ်ၼပ်ႉယမ်ၶဝ်ၼႆ ၵွပ်ႈပိူဝ်ႈသင် ၵွပ်ႈပိူဝ်ႈတၢင်းတိုဝ်းၵမ်ၶဝ် ၶဝ်ယိူၼ်ႉလႆႈၶဝ်ႈၶမ်ႈဢႃႈ။ မိူၼ်ၼင်ႇၸဝ်ႈသၢင်ႇၸဝ်ႈၸၢင်းၶဝ် ၸဝ်ႈၶၢဝ်ၶဝ်ၸိူဝ်းၼႆႉၼႃႇ ၶၢမ်ႇဝိၵလၽေႃးၸၼ ဝေႇရမၼီႇၼႆႉ ၶဝ်ဝဵၼ်ႉဝႄႈလႄႈ ၸင်ႇဝႃႈမၼ်းလိူဝ်သေၵူၼ်းႁိူၼ်းၼႆ ၸင်ႇဝႃႈ ယေႃးၵႃႇဢၼ်ၼႆႉ ၵမ်းၼႆႉ မၼ်းႁႅင်းယႂ်ႇၼႃႇလႄႈၼႆ ၵေႃႉဢၼ်ယိူၼ်ႉလႆႈၼၼ်ႉၵေႃႈ လႆႈဝႃႈပဵၼ်ၵူၼ်းမီးၶၼ်ႇတီႇ ၵူၼ်းမီးပႃႇရမီႇယဝ်ႉ ပဵၼ်ၵူၼ်းထွတ်ႈၵူၼ်းမျၢတ်ႈယဝ်ႉၼႆ ၸင်ႇလႆႈဝႃႈၸိူင်ႉၼႆ။ မိူၼ်ၼင်ႇယေႃးၵႃႇ ပဵၼ်ဢေတ်ႉ ႁဝ်းဝႃႈၸိူင်ႉၼႆလႃႇ။ ၵူၼ်းၵေႃႉၼႆႉ မၼ်းပဵၼ်ဢေတ်ႉႁေ ႁဵတ်းႁိုဝ်ယႃၵေႃႈဢမ်ႇလႆႈ ၵွႆးၵွႆး မိူဝ်ႈလဵဝ်ၸႃႉတႄႉ ဢၢႆၶွၵ်ႉၶွၵ်ႉၶႅၵ်ႉၶႅၵ်ႉ ၵွႆးၵွႆးမႃး ပဵၼ်ၶူမ်းပဵၼ်လင်မႃး တူၺ်းၼိူဝ်ႉၼင်ၵေႃႈ လမ်သဝ်းၽိုတ်ႉၽိုတ်ႉလူင်းမႃး ႁဵတ်းၼၼ်ၵေႃႈ ယွမ်းၵႂႃႇယွမ်းၵႂႃႇ ၵမ်းဝႃႈ ႁဵဝ်ႇႁဵဝ်ႇႁႅင်ႈႁႅင်ႈၵႂႃႇ ပေႃးဝႃႈပဵၼ်ဢေတ်ႉပိူဝ်ႉၼႆၵေႃႈ ပိူဝ်ႉပိူဝ်ႉၼဝ်ႈၼဝ်ႈ မၼ်းပႆႇတၢႆ ႁႂ်ႈပုတူႇပုၼ်ႉလႃႈၼေႃႈၼႃႇ ၵွပ်ႈပိူဝ်ႈၵူၼ်းပိုၼ်ၽွၵ်ႈၶဝ်ၼႆႉ ႁဵတ်းၼၼ်ၵေႃႈ မၼ်းတၢႆၵႂႃႇၸၢတ်ႈၼႆႉၼႆ ၸၢတ်ႈတေမႃး ပေႃးမၼ်းၶိုၼ်းၵႂႃႇၵိူတ်ႇပဵၼ်ၵူၼ်းၼႆ ဢေတ်ႉမၼ်းၼႆႉ ဢမ်ႇပႃးၵႂႃႇလူး ၸွင်ႇတေပႃးၵႂႃႇ ဢမ်ႇပႃးၵႂႃႇ။ ဢေတ်ႉမၼ်းၼႆႉ မၼ်းယဝ်ႉပႅတ်ႈၸၢတ်ႈၼႆႉၵေႃႈ ၸၢတ်ႈတေမႃး မၼ်းဢမ်ႇပႃးၵႂႃႇ။ ၵူၺ်းၵႃႈ ဢၼ်ၽြႃးပဵၼ်ၸဝ်ႈဝႃႈ ၸိၵိတ်ႉသႃႇ ပရမႃႇရေႃးၵႃႇ ယေႃးၵႃႇတွင်ႉမႆႈၼႆႉၼႆ ၸၢတ်ႈၼႆႉၼႆ ၶတ်းၸႂ်ယႃၵၢင်ၼႂ် ၸွင်ႇမၼ်းပႃးၶႅၼ်း၊ ယႃထႅင်ႈၵၢင်ဝၼ်း ၸွင်ႇပႃးၶႅၼ်း၊ ယႃထႅင်ႈတၢမ်းၶမ်ႈ ၸွင်ႇမၼ်းပႃးၶႅၼ်း၊ ယႃထႅင်ႈၵၢင်ၶိုၼ်း ၸွင်ႇမၼ်းပႃးၶႅၼ်း၊ တိုၼ်ႇမႃးထႅင်ႈၼႂ်ၼိုင်ႈ ၶိုၼ်းမႃးယႃထႅင်ႈ ၸွင်ႇမၼ်းပႃးၶႅၼ်း။ ယႃႁဵတ်းၼၼ် တင်းဝၼ်းၵေႃႈ မၼ်းၶႅၼ်းလႆႈ ၸွင်ႇၶႅၼ်းႁၢႆလႆႈ ဢမ်ႇၶႅၼ်းလႆႈ။ ယႃတင်းလိူၼ် ၸွင်ႇမၼ်းႁၢႆလႆႈ၊ ယႃတင်းပီ ၸွင်ႇႁၢႆလႆႈ၊ ယႃတေႃႇၸူဝ်ႈ ၸွင်ႇမၼ်းႁၢႆလႆႈ။ ႁဝ်းၼႆႉပဵၼ်ၶူးမေႃယႃ ၽၢႆႇဢမ်ႇတွင်ႉမႆႈၶဝ်ႈၼႆ ၸွင်ႇမီးပႃႇရၵူႇမဵဝ်းၼၼ်ႉ မီးလူး။ ဢႃႇယုၵုပႃႇရၵူႇၼႆလႄႈ တေမီးၵေႃႈ ၸွင်ႇတေမီး မီး။ ဢသုၵ်ႉပႃႇရၵူႇၼႆ တေမီးၵေႃႈၼေႃႈ ၸွင်ႇတေမီး မီး။ ၵမ်းၼႆႉ ဢသႃႇပီႇပႃႇရၵူႇ ၸွင်ႇတေမီး။ တိုၼ်းဝႃႈဢမ်ႇမီးလႆႈၼႆ ၽြႃးပဵၼ်ၸဝ်ႈႁေႃးၼႆႉ ၵႂၢမ်းလၢႆၶေႃႈ ၶေႃႈလဵဝ်ၵူၺ်းၼႆႉ ယႃၸၢတ်ႈၼႆႉတေႃႇၸူဝ်ႈ ၸွင်ႇမၼ်းႁၢႆလႆႈ။ တၢႆၵႂႃႇထိုင်ၸၢတ်ႈၼႃႈ ၸွင်ႇလႆႈပႃးၵႂႃႇ။ သမ်ႉပႃးဢိူဝ်ႈ ၵွပ်ႈၼႆ ၺၢၼ်ႇၽြႃးပဵၼ်ၸဝ်ႈၼႆႉ ၸွင်ႇလီဢၢမ်း လီဢၢမ်း။ သပ်ႉပံ ၸႃႇၼႃႇတိတိ သပ်ႉပၺ်ႇၺုၼႆႉ ၺၢၼ်ႇၽြႃးပဵၼ်ၸဝ်ႈၼႆႉ မၼ်းႁူႉသပ်းသပ်းသေသေ ၸွတ်ႇၸွတ်ႇၸေးၸေးလႄႈ ႁဝ်းလူဝ်ႇလႆႈပွင်ႇၸႂ်။ ဢေႃႈ ၺၢၼ်ႇၽြႃးပဵၼ်ၸဝ်ႈၼႆႉ ယႂ်ႇမႃးၵႃႈသုင် ပေႃးပဵၼ်တၢၼ်ႇၼႆႉၼေႃႈ။ ၵႅၼ်ႇၸဝ်ႈႁေႃးမႃးဝႃႈ တွင်ႉမႆႈၶဝ်ႈၼႆႉ ယေႃးၵႃႇမၼ်းယႂ်ႇသေပိူၼ်ႈၼႆ ၸၢတ်ႈၼႆႉယႃ တေႃႇၸူဝ်ႈၵေႃႈ မၼ်းႁၢႆလႆႈ၊ ၸၢတ်ႈတေမႃးၼႆႉၵေႃႈ တိုၵ်ႉလႆႈယႃထႅင်ႈယူႇတိၵ်းတိၵ်းၼႆ မၼ်းယွတ်ႈၵဵင်ႈမူတ်းသဵင်ႈလႆႈၼႆ ႁဝ်းလူဝ်ႇလႆႈပွင်ႇၸႂ်။ ၵွပ်ႈပိူဝ်ႈၸိူင်ႉၼႆ ဢိင်ပိုင်ႈလူၺ်ႈ ဢၼ်ၶႂ်ႈၵိၼ်ၶႂ်ႈယႅမ်ႉ တွင်ႉဢၼ်ႁဝ်း ဢၼ်မီးမွၵ်ႈ 1 ၶိုပ်ႈဝႃႈၼႆ မီးမွၵ်ႈၵႃႈႁိုဝ်ၵေႃႈ 1 ၶိုပ်ႈၼႆႉ သႂ်ႇတၢၼ်ႇလႂ်ၵေႃႈ ၸွင်ႇမၼ်းတဵမ်လႆႈ ၸွင်ႇမၼ်းဢိမ်ႇလႆႈတႄႉတႄႉသေပွၵ်ႈ ဢမ်ႇဢိမ်ႇလႆႈ။ သႂ်ႇပေႃးၸွတ်ႇပေႃးၸေး ဢၼ်ဝႃႈႁဝ်းမႃးတူၺ်းလႃႈ ဝႃႈတူဝ်တတ်းသတ်းမႅင်းဢွၼ်ႇမဵဝ်းလႂ်သေ ဝႃႈၵၢင်ၼႂ်ၸဝ်ႉၸဝ်ႉမႃး ၸၢင်ႈဝႃႈပဵၼ်ၼူၵ်ႉဢွၼ်ႇ ၵႃၶူဝ်ၵႃဢိုဝ်ႈဢွၼ်ႇၼႆၵေႃႈ ၵၢင်ၼႂ်မႃး ၶဝ်ၵေႃႈၵႂႃႇႁႃမိၼ်ႁေ ၵႂႃႇႁႃၵိၼ်ဢႃႈ။ ပိူၼ်ႈတေပႂ်ႉၶျွင်းယိုဝ်းၶဝ် ပိုတ်းၶဝ်ၼႆၵေႃႈ ၶဝ်ဢမ်ႇလႆႈၾၢင်ႉၸေႃႉ။ ၵွပ်ႈပိူဝ်ႈၼၼ် ၵွပ်ႈပိူဝ်ႈသင် ၵွပ်ႈပိူဝ်ႈ ၽႆးၼႂ်းတွင်ႉမၼ်းလိူတ်ႇမႆႈၼႃႇ ၽႆးပျႃႇထိဢၼ်ဝႃႈၼႃႇ ၽႆးယေႃးၵႃႇဢၼ်ယႂ်ႇသေဝႃႈၼၼ်ႉ ႁုပ်ႈႁၢင်ႈၼႆလႄႈ ပိူၼ်ႈႁၢင်ႈၶိုမ်းဝႆႉဝႃႈ ႁၢင်ႈႁဵဝ်ႉဝႆႉၼႆၵေႃႈ မၼ်းၵေႃႈတေလတ်းၵႂႃႇဢေႃႈ မၼ်းၵေႃႈဢမ်ႇလိူၵ်ႈဢေႃႈ။ မူတ်ႉဢွၼ်ႇသင် ဢွၼ်ႇပူၵ်ႇ ဢွၼ်ႇမူင်ႈ ဢွၼ်ႇမႅင်း ဢွၼ်ႇၼႆၵေႃႈ ႁႃယူႇယွပ်းယွပ်းယႅပ်းယႅပ်း တူင်ႉယူႇၼိုင်ယူႇ ႁင်းၽႂ်ႁင်းမၼ်းၸိူဝ်းၼၼ်ႉၼႆၵေႃႈ ၵွပ်ႈပိူဝ်ႈၶဝ်တူင်ႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈယေႃးၵႃႇတွင်ႉမႆႈလူင်ၼႆႉဝႃႈ ၸွင်ႇမၼ်းဝဵၼ်ႉဝႆႉၽႂ် ဝဵၼ်ႉဝႆႉၽႂ် ဢၼ်ပဵၼ်ၵူၼ်းႁဝ်းၼႆၵေႃႈ မိူၼ်ၼႆဢႃႈ ၵူၼ်းမီးၵူၼ်းၽၢၼ် ၶႂ်ႈပဵၼ်ၵူၼ်းၸၼ်ႉလႂ်ၶႂ်ႈဢဝ် လုၵ်ႈဢွၼ်ႇၶႂ်ႈဢဝ် ၵူၼ်းလူင်ၶႂ်ႈဢဝ် ၵႂႃႇယူႇပႆယူႇ ႁဵတ်းယူႇသၢင်ႈယူႇ ႁၢင်ႈယူႇပွင်ယူႇ ၸိူဝ်းၼႆႉၼႆ ၼႆႉပဵၼ်ပုၼ်ႈတႃႇႁၢင်ႈၼႆ။ လႆႈမႃး လႆႈမႃးၼႆၵေႃႈ မၼ်းပဵၼ်ပုၼ်ႈတႃႇဢီႈယႃသင် ပေႃးၼႆ ပဵၼ်ပုၼ်ႈတႃႇဢီႈယႃသင်ၵေႃႈ ဢီႈယႃတွင်ႉမႆႈဝႃႈၼႆ။ လႆႈမႃးလၢႆမိုၼ်ႇလၢႆသႅၼ်လၢႆလၢၼ်ႉလၢႆတိုဝ်ႇၵေႃႈယဝ်ႉ ၼႆႉ လၢႆတိုဝ်ႇၼႆႉ ပဵၼ်ၵုတေႇၼႆႉၼႃႇ ၵႂၢမ်းတႆးႁဝ်းၼႆႉၼႃႇ။ ဢၼ်သိပ်းပၢၵ်ႇႁဵင်မိုၼ်ႇသႅၼ်လၢၼ်ႉတိုဝ်ႇၼႆႉ ၼႆႉ ၵုတေႇၼႆႉၼႃႇ။ ၼႂ်းၵႂၢမ်းတႆးၼႆႉ ဢွၵ်ႇမႃးတင်း ၸဝ်ႈၶဝ်ၵႂႃႇလူပိုၼ်း ပီႈၼွင်ႉတႆးလိုဝ်ႉလႄႈ ႁူႉမႃးၼႆႉ လၢႆတိုဝ်ႇၼႆႉ ပဵၼ်လၢႆၵုတေႇၼႆႉၼေႃႈ။ ဢၼ်သိပ်းပၢၵ်ႇႁဵင်မိုၼ်ႇသႅၼ်လၢၼ်ႉတိုဝ်ႇၼႆဝႃႈၼႆႉ ၵမ်ႈၽွင်ႈၵေႃႈဝႃႈလၢၵ်ႈၼႆဝႃႈ။ ဢၼ်တိုဝ်ႇၼႆႉ တေမႅၼ်ႈႁႅင်း။ ၼႆႉ ႁဝ်းႁႃလႆႈမႃး လၢႆတိုဝ်ႇလၢႆၵုတေႇၵေႃႈယဝ်ႉၼႆ ပဵၼ်ပုၼ်ႈတႃႇဢီႈယႃဢၼ်လႂ် ဢီႈယႃတွင်ႉမႆႈၼႆႉ တူၺ်းဢဝ် ယေႃးၵီႇႁဝ်းၶဝ် ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈၼႆႉ ၵႃႇယယႃတွင်ႉမႆႈၼႆႉ သဵင်ႈမႃးၵႃႈႁိုဝ်ယဝ်ႉ။ ၸွင်ႇတေဢၢၼ်ႇလႆႈ။ ၸိူဝ်းတၢင်းလင်ၼၼ်ႉ ၸွင်ႇတေဢၢၼ်ႇလႆႈ။ မီးဝႆႉၵႃႈႁိုဝ် ၸွင်ႇမၼ်းပေႃး ပေႃးလႆႈ။ ႁဵတ်းႁိုဝ်ၵေႃႈ ဢမ်ႇပေႃးလႆႈ။ ၵႃႈဢီႈယႃၵေႃႈ ယႂ်ႇၼႃႇ သႂ်ႇယႃမိူဝ်ႈလႂ်ၵေႃႈ သမ်ႉၶႅၼ်းၼႆ။ ယႃၵေႃႈတၢႆ ဢမ်ႇယႃၵေႃႈ တေလႆႈတၢႆၼႆ ယႃယေႃးၵႃႇၼႆႉၼေႃႈ။ ႁဝ်းယႃမၼ်း ၸွင်ႇမၼ်းတေႁၢႆလႆႈ မၼ်းတေပႃးတေႃႇတၢႆဢေႃႈၼႆ ႁဝ်းလူဝ်ႇလႆႈပွင်ႇၸႂ်။ ဢေႃႈ ယေႃးၵႃႇၼႆႉ ႁၼ်ႁဝ်းလႆႈယၢပ်ႇၸႂ်မႃးၼႆၵေႃႈ ယၢပ်ႇၸႂ်ၵွပ်ႈတွင်ႉဢွၼ်ႇႁဝ်းၼႆႉၵူၺ်းၼေႃႈ။ လႆႈၽၢတ်ႇဝၢၼ်ႈ ၽၢတ်ႇမိူင်း ၽၢတ်ႇပီႈ ၽၢတ်ႇၼွင်ႉ ၽၢတ်ႇဢူႈ ၽၢတ်ႇမႄႈ ၵႂႃႇႁႃသိုင်ႇတိူင်းမိူင်းၵႆ ၵႂႃႇႁႃၵိၼ်ႁႃယႅမ်ႉ။ ၵမ်ႈၽွင်ႈ သမ်ႉလႆႈၵႂႃႇတၢႆတူၵ်းလူတ်ႉ တူၵ်းၵႃးဝႃႈၸိူင်ႉၼႆ။ ၵမ်ႈၽွင်ႈ လႆႈၵႂႃႇတၢႆတူၵ်းလူတ်ႉ တူၵ်းယထႃးဝႃႈၸိူင်ႉၼႆ ၵႂႃႇတၢႆယဵပ်ႇမၢၵ်ႇမႅင်းႁေတၢႆ ၵႂႃႇတိုၵ်းသိုၵ်းႁေတၢႆၸိူင်ႉၼႆ မၼ်းပဵၼ်ၵွပ်ႈသင်ၼႆ ၵွပ်ႈယေႃးၵႃႇဢွၼ်ႇတွင်ႉႁဝ်းၼႆႉ 1 ၶိုပ်ႈၼႆႉၵူၺ်းၼႆ လႆႈဢဝ်ႁဵတ်းမႃး တႃႇတေလႆႈမႃးပဵၼ်ဢီႈယႃတွင်ႉမႆႈၼႆႉ ၼႆၵေႃႈ ၵၢၼ်ၼႆႉၵေႃႈ မၼ်းလိူၵ်ႈမဵဝ်းမၼ်းဝႃႈ ၸွင်ႇလိူၵ်ႈႁိုဝ်။ ပိူၼ်ႈဝႃႈ တၢင်းၼႆႉ ၸူၼ်ႁၢႆႉၸူၼ်ၵျၢမ်းဢိူဝ်ႈ ၼႆၵေႃႈ ပိူၼ်ႈၺွပ်းၶူဝ်းတီႉၶူဝ်းဢိူဝ်ႈ ၼႆၵေႃႈ ၸွင်ႇမၼ်းတိုဝ်ႉၵႂႃႇတိၵ်းတိၵ်းႁိုဝ်။ ယူႇၸၢင်ႈလွတ်ႈႁိုဝ်ၵႂႃႇ ၼႆၵေႃႈ လႆႈၵႂႃႇ ၶတ်းၸႂ်ၼႆ တႄႉဝႃႈ ၺႃးတၢမ်ႇတၢႆၵေႃႈ ပေႃးဝႃႈ ယေႃးၵႃႇဢၼ်ၼႆႉပဵၼ်မႃးၼႆ ဢမ်ႇၵူဝ်ဝႃႈၼႆ ၸွင်ႇၵူဝ်ႁိုဝ်။ ပိူၼ်ႈဝႃႈၸိူင်ႉႁိုဝ် ပေႃးဝႃႈတွင်ႉမႆႈၼၼ်ႉၽႅဝ်ၵေႃႈ ၵူၼ်းႁဝ်းၼႆႉ ဢမ်ႇၵူဝ်ဢမ်ႇဢၢႆဝႃႈၼႆ။ ပေႃးတွင်ႉမႆႈၼႃႇၽႅဝ်ၵေႃႈ ပဵၼ်သင်ၵေႃႈ ဢမ်ႇၵူဝ်ဢမ်ႇဢၢႆဢႃႈ ၼေႃႈ။ ၵူၼ်းႁဝ်းၼႆႉ ပေႃးဝႃႈၶႂ်ႈၼွၼ်းၼၼ်ႉၽႅဝ်ၼႆၵေႃႈ ၵူၼ်းႁဝ်းၼႆႉ ဢမ်ႇၵူဝ်ဢမ်ႇဢၢႆဢႃႈ ဝႃႈၼၼ်ၼေႃႈ။ ဢမ်ႇၵူဝ်ဢမ်ႇဢၢႆဢႃႈ။ ပေႃးဝႃႈတွင်ႉမႆႈၼႆၼေႃႈ ၵူၼ်းၼႆႉ မၼ်းဢမ်ႇဢဝ်သရေႇလႆႈဢႃႈ။ ပေႃးတွင်ႉမႆႈၼႃႇၽႅဝ်ၼႆ ၸွင်ႇပဵၼ်ၼၼ်ႁိုဝ်။ မၼ်းဢမ်ႇဢဝ်သရေႇလႆႈဢႃႈ။ ပေႃးဝႃႈၶႂ်ႈၵိၼ်ၼႃႇၼႆ မၼ်းဢမ်ႇဢဝ်သရေႇလႆႈ။ ပေႃးဝႃႈၶႂ်ႈၼွၼ်းၼႃႇၼႆၵေႃႈ ၵူၼ်းၼႆႉ မၼ်းဢမ်ႇဢဝ်သရေႇလႆႈဢႃႈ။ ၸွင်ႇဢဝ်လႆႈႁိုဝ်။ ဢမ်ႇဢဝ်လႆႈဢႃႈ။ လူဝ်ႇပိူၼ်ႈႁဵတ်း ပၢင်ၵုမ်လူင်ၵၼ် တႄႉတႄႉဝႃႈဝႃႈၼႆတႄႉ မၼ်းၼႆႉ ၵိၼ်ၶဝ်ႈမႃး တွင်ႉမၼ်းၵႂ်ႇၼႃႇ။ မီးၵူၼ်းလူင်ၶဝ် ၸဵမ်မၢဝ်ႇၸဵမ်သၢဝ်ပၼ်ၵၼ်ယူႇ ဝႃႈမၼ်း ၶိူင်ႈၼွၼ်းၼၢဝ်ၼႆတႄႉ မၼ်းႁၢင်ႈလီတၢၼ်ႇၼိုင်ႈယဝ်ႉ ၸွင်ႇဢဝ်သလီႇမၼ်းလႆႈဢႃႈ၊ ဢမ်ႇဢဝ်လႆႈဢႃႈ။ ပေႃးႁႅင်းႁၵ်ႉယႂ်ႇႁၵ်ႉလူင်ၼႃႇ ၽႅဝ်ၼႆႉၵေႃႈ မၼ်းၵူဝ်ဢမ်ႇဢၢႆၼႆႉ၊ ဢၼ်ၵူဝ်ဢမ်ႇဢၢႆၼႆႉ မီးသၢမ်ပိူင်သၢမ်မဵဝ်းၼႆ။ ၼႆႉ ၸင်ႇဝႃႈ ဢၼ်ဢမ်ႇၵူဝ်တၢႆ ဢမ်ႇၵူဝ်ဢမ်ႇဢၢႆ သၢမ်မဵဝ်းၼႆႉ ဢၼ်တွင်ႉမႆႈၼႃႇၼၼ်ႉၼႆႉ မၼ်းမီးၸႃႇတၵဢၼ်ၼိုင်ႈၼႆႉ မီး ၶုၼ်ႁေႃၶမ်းၸဝ်ႈၼိုင်ႈ ပဵၼ်ၼေႃႇပုတ်ႉထၸဝ်ႈႁဝ်းၵေႃႈ ၶုၼ်ႁေႃၶမ်းဝိၸယၼႆႉ ၸဝ်ႈၵေႃႈ ၶႂ်ႈတွင်းၸိုဝ်ႈမၼ်းလီ။ ၶုၼ်ႁေႃၶမ်းၸဝ်ႈၼႆႉၵေႃႈ မၼ်းၸဝ်ႈသမ်ႉလႆႈ ၸႃႇတိသရၺၢၼ်ႇၼႆႉ ၺၢၼ်ႇမၼ်းၸဝ်ႈႁူႉႁၼ်ထိုင် ၸၢတ်ႈၵွၼ်ႇဝၼ်းလင်။ ၸၢတ်ႈၵွၼ်ႇဝၼ်းလင် မၼ်းလႆႈလူႇၶဝ်ႈသွမ်းပိူၼ်ႈမႃး လႆႈလူႇၶဝ်ႈသွမ်းမႃးလႄႈ မၼ်းၵေႃႈႁၼ်ၽွၼ်းလီမၼ်း ၸၢတ်ႈၼႆႉမႃးပဵၼ် လႆႈၵႂႃႇၸၢမ်ႇပူၺ်ႈတီႈမိူင်းၽီယဝ်ႉ ၶိုၼ်းမႃးပဵၼ်ၶုၼ်ႁေႃၶမ်းလူင်ၼႆၵေႃႈ လႆႈၵိၼ်ၶဝ်ႈလီၽၵ်းဝၢၼ်ဝႃႈၼႆၼေႃႈ။ လႆႈၵိၼ်ၶဝ်ႈလီၽၵ်းဝၢၼ် ၶဝ်ႈၵေႃႈၶႅမ်ႉၶႅမ်ႉလႅပ်ႈလႅပ်ႈလီလီငၢမ်းငၢမ်းၼႆ လႆႈၵိၼ်ဢၼ်ၼႆႉ မၼ်းၵေႃႈဝႃႈ ၶႂ်ႈႁႂ်ႈၵူၼ်းမိူင်းၶူင်းၵၢင်ၼႆႉ ႁူႉႁၼ်ထိုင် လွင်ႈဝႃႈ မုၼ်ၵၢမ်ႇတၢင်းလူႇၼႆႉ ၼႆဝႃႈၸိူင်ႉၼႆဝႃႈၼႆ။ ၶႂ်ႈႁႂ်ႈပိူၼ်ႈမႃးႁၼ်ၼႆ ၶဝ်ႈၽၵ်းမၼ်းၵေႃႈႁႅၼ်းၼႆၵေႃႈ ၶႅမ်ႉၶႅမ်ႉလႅပ်ႈလႅပ်ႈ ဢၢႆမၼ်းသမ်ႉပေႃး ႁွမ်ႁူၺ်ႈလူင်ဝႆႉၼႆ သေႃႇႁႂ်ႈၵူၼ်းမိူင်းၼႆႉ ဢွၼ်ၵၼ်မႃးတူၺ်းဝႃႈ။ ပေႃးဝႃႈ ၶုၼ်ႁေႃၶမ်းလူင်ၼႆႉ မႃးၵိၼ်ၼႆၵေႃႈ ၵူၼ်းမိူင်းၼႆႉ ဢွၼ်ၵၼ်မႃး လွမ်တူၺ်း ဢေႃႈ လီဢၢမ်းၽုင်းၵမ်ႇပႃႇရမီႇ ၸဝ်ႈမုၼ်ယႂ်ႇ ၶုၼ်ႁေႃၶမ်းႁဝ်းတႄႉၼႆ လႆႈၵိၼ်ၶဝ်ႈလီၽၵ်းဝၢၼ်ၸိူင်ႉၼႆ ႁဝ်းဢမ်ႇတွၼ်ႉလႆႈႁၼ်သေပွၵ်ႈ ၼိုင်ႈတႃႇ ၼိုင်ႈတႃႇၼႆႉ ၵိုင်ႇတၢၼ်ႇပဵၼ် 100,000 ၼေႃႈ ၼႆ ဢွၼ်ၵၼ်မႃးဢၢမ်းမႅၼ်ႈၼၼ်ႉၼႃႇ။ တႄႇဝႃႈ ၶုၼ်ႁေႃၶမ်းၵေႃႈ မၼ်းၵေႃႈၶႂ်ႈၵိၼ်ႁေ ငႅမ်းယွႆႈပိူၼ်ႈၵေႃႈဢမ်ႇၸိုဝ်ႈ၊ ၶႂ်ႈႁႂ်ႈပိူၼ်ႈၶွႆၵေႃႈဢမ်ႇၸိုဝ်ႈ ဝႃႈၼႆၼေႃႈ။ ၶႂ်ႈႁႂ်ႈပိူၼ်ႈႁူႉၸၵ်းမုၼ်ၵုသူဝ်ႇလႄႈ ၸင်ႇမႃးၵိၼ်ၼႄ ၵူၼ်းမိူင်းၶူင်းၵၢင် ၼႆဝႃႈၼႆၼေႃႈ။ မိူဝ်ႈၼႆႉၵေႃႈ ၸဝ်ႈလၢတ်ႈယေႃးၵႃႇတွင်ႉမႆႈၼႆ ယူႇၶႄႇယေႃးၵီႇၶဝ် တွင်ႉမႆႈမူတ်းယဝ်ႉၼေႃႈ။ ဢမ်ႇၸၢင်ႈႁဵတ်းႁိုဝ် ဢူတ်းဢဝ်ယိူၼ်ႉဢဝ်ၼေႃႈ။ ၼႆႉပဵၼ်ယေႃးၵႃႇဢၼ်ယႂ်ႇသေပိူၼ်ႈၼႆ ႁဝ်းဢူတ်းလႆႈယိူၼ်ႉလႆႈၼႆ မၼ်းပဵၼ်မျၢတ်ႈတွၼ်းႁေပိူၼ်ႈ ၸႂ်ႁဝ်းၵႅၼ်ႇၶႅင်လႄႈ မၼ်းၸင်ႇတေပဵၼ်လႆႈၼႆ။ ၵမ်းၼႆႉ ၸင်ႇမီးၵူၼ်းၽၢၼ်ဢွၼ်ႇၵေႃႉၼိုင်ႈ မၼ်းၵေႃႈဝႃႈ ဢူဝ်း မၼ်းၵေႃႈႁၼ်ၸိူင်ႉၼၼ်ၼႆ မၼ်းၵေႃႈၶွႆၼႆၼေႃႈၼႃႇ။ ဢလူဝ်း တၢင်းၵိၼ်ဢႃႁၢၼ်မိူဝ်ႈၼၼ်ႉၼႆႉ ဢမ်ႇတွၼ်ႉယၢမ်ႈလႆႈၵိၼ် ဢမ်ႇတွၼ်ႉယၢမ်ႈလႆႈႁၼ်သေပွၵ်ႈၼႆ ၶႂ်ႈၵိၼ်ဝႃႈၶႂ်ႈၵိၼ် ပေႃးဢမ်ႇလႆႈၵိၼ်ၼႆ ၵဝ်ၼႆႉတေတၢႆယဝ်ႉၼႆဝႃႈၼႆ။ ၵူၼ်းၽၢၼ်ဢွၼ်ႇၵေႃႉၼႆႉၼေႃႈ ၵမ်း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  ဢိုၼ်ၼမ်ႉလၢႆးဢွၼ်ႇမၼ်း ဢွတ်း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 ၼႆၵေႃႈ မီးႁတ်းသၢႆမၼ်းၵႅၼ်ႇၵႅၼ်ႇၵေႃႈ တွင်ႉမၼ်းၼၼ်ႉ ၽိုၼ်ႉၵႂႃႇၽိုၼ်ႉၶိုၼ်ႈ ဢိူဝ်ႈ တိၵ်းတိၵ်းၵၼ်ၼႆၼႃႇ။ မၼ်းၵေႃႈဢမ်ႇယိူၼ်ႉလႆႈယဝ်ႉ။ ဢလူဝ်း ပေႃးၶႂ်ႈၵိၼ်ၼႃႇ ၵူၼ်းႁဝ်းၼႆႉ ၸွင်ႇမၼ်းမီးတၢင်းၵူဝ်တၢင်းဢၢႆဢႃႈ။ ဢမ်ႇမီးယဝ်ႉ တၢင်းၵူဝ်တၢင်းဢၢႆၼႆႉ ဢမ်ႇမီး။ မၼ်းၵေႃႈဝႃႈ ပေႃးဢမ်ႇလႆႈၵိၼ်ၼႆ တေတၢႆယဝ်ႉ ၵဝ်ၼႆႉ။ ၵမ်းၵမ်း ၼမ်ႉလၢႆးပိုၼ်းၵေႃႈ ၼမ်ႉလၢႆးပိုၼ်းမႃးၵေႃႈ ဢိုၼ်ဢွတ်းဢွတ်းဢွတ်းၼႆၵေႃႈ ဢမ်ႇ လႄႈ ၵူၼ်းၽၢၼ်လႆႈၶွႆၵူၼ်းမီး ဢၼ်ဝႃႈၼၼ်ႉ လႆႈၶွႆၶုၼ်ႁေႃၶမ်း ဢၼ်ၼၼ်ႉ မၼ်းတေၶွႆတႄႉၶွႆဝႃႈၵႂႃႇၼေႃႈ။ ၶဝ်ႈၽၵ်းပေႃးတၢၼ်ႇပဵၼ် 100,000 ဢၼ်ၼၼ်ႉ မၼ်းၵေႃႈလီၶွႆယူႇတႄႉၼႃႇ။ ၶုၼ်ႁေႃၶမ်းတႄႉ ဢမ်ႇလႆႈလီၶွႆယူႇ တၢင်းၵိၼ်ၵူၼ်းၽၢၼ်တႄႉၼေႃႈ ၸွင်ႇလႆႈၶွႆႁိုဝ်။ ဢၼ်ၶွႆၵေႃႈမီးၵေႃႈဝႃႈၼႆၼေႃႈ။ မီးပွၵ်ႈၼိုင်ႈ ၶုၼ်ႁေႃၶမ်းၵေႃႉၼႆႉ မၼ်းဝႃႈ တၢင်းၵိၼ်ၵူၼ်းၽၢၼ်ၼႆႉ ၵဝ်ဢဝ်ၸႂ်ၵဝ်ဝူၼ်ႉတူၺ်းၼႆႉ ၵဝ်ဢမ်ႇၶွႆႁေမဵဝ်းၼႆ ဝႃႈၸိူင်ႉၼႆၼေႃႈ။ ၶုၼ်ႁေႃၶမ်းၼႆႉဝႃႈ ဢမ်ႇၶွႆႁေမဵဝ်း။ ဢၢႆႈတုၵ်ႉၵတႃႇၵေႃႉသမ်ႉမႃးငိၼ်းဝႃႈ ဢေႃႈ ၸဝ်ႈဝႃႈၸိူင်ႉၼၼ် ဢမ်ႇၶွႆႁေမဵဝ်းတီႈၶႃႈၼႆ ဢမ်ႇၶွႆၶႃႈၼႆဝႃႈ။ ဢိူဝ်ႈ လီၶႃႈ ပေႃးၼႆၵေႃႈၼႆ ၶႃႈယူႇဝၢၼ်ႈၼႆႉဝၢၼ်ႈၼႆႉ ပေႃးဝႃႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းႁဝ်း လႄႇသၢင်ႈတၢင်းတေႃႇၼႆၵေႃႈ မႃးဢႅဝ်ႇမႃးလႄႇတီႈဝၢၼ်ႈၶႃႈၶဝ်ၼႃႈၼႆ။ ပွၵ်ႈၵေႃႈ ၶုၼ်ႁေႃၶမ်းၵေႃႈ သမ်ႉမိူဝ်းဢႅဝ်ႇတၢင်းဝၢၼ်ႈၶဝ်ၼၼ်ႉတႄႉ ၶီႇၸၢင်ႉႁေမိူဝ်း သမ်ႉလႆႈပႆၼႆ ပႆၶိုၼ်ႈၵွင်းမိူဝ်း ၽႅဝ်မိူဝ်းတီႈဝၢၼ်ႈၶဝ်ၼၼ်ႉၵေႃႈ ဢၢႆႈၵူၼ်းၽၢၼ်ၵေႃႈ မၼ်းၵေႃႈတွင်းဝႆႉၵႂၢမ်းၶုၼ်ႁေႃၶမ်းဝႃႈ ဢမ်ႇၶွႆတၢင်းၵိၼ်ၵူၼ်းၽၢၼ်ၼႆလူးၼေႃႈ။ ဝႃႈၼၼ်ၸိုင် ဢမ်ႇၶွႆတၢင်းၵိၼ်ၵူၼ်းၽၢၼ်ၼႆ ပေႃးဢမ်ႇၶွႆၼႆၵေႃႈ ၼၼ်ႉၼႆ ၵူၼ်းၽၢၼ်ၵေႃႈ တိုၵ်ႉၵႂႃႇသူၼ်ၼႆႉမႃး ပွၵ်ႈမႃး ၽွင်းၵၢင်ဝၼ်းၸိူင်ႉၼႆၵေႃႈ ပွၵ်ႈမႃးၼႆၵေႃႈ ၶုၼ်ႁေႃၶမ်းၵေႃႈ သမ်ႉႁိူဝ်ႉမႃးလိုဝ်ႈတႂ်ႈႁူမ်ႈမႆႉဝႆႉ သမ်ႉမႃးၺႃးဢၢႆႈတုၵ်ႉၵတႃႇၵူၼ်းၽၢၼ်ၼၼ်ႉ။ ဢၢႆႈတုၵ်ႉၵတႃႇၵေႃႈ သမ်ႉၶိုၼ်းမႃးၽႅဝ် ဢူဝ်း ဢၢႆႈတုၵ်ႉၵတႃႇ ပဵၼ်ဝၢၼ်ႈသူ ပဵၼ်ဝၢၼ်ႈၼႆႉၼေႃႈ ၵေႃႈမႃးလႄႇဝၢၼ်ႈသူၼႆႉ ဢေႃႈ ၸူမ်းၶႃႈ တၢင်ႇၸဝ်ႈပဵၼ်ၸဝ်ႈႁဝ်းၼႆ ဝႃႈၸိူင်ႉၼႆ။ ၵမ်းၼႆႉ ဢၢႆႈတုၵ်ႉၵတႃႇၼႆႉ တွင်းဝႆႉၼႃႇ ၶုၼ်ႁေႃၶမ်းၼႆႉ မၼ်းၶွႆတၢင်းၵိၼ်ၵူၼ်းၽၢၼ်ဝႃႈ ၵႂၢမ်းမၼ်းၼႆႉ ၵဝ်တေႁၵ်းပႅတ်ႈ ဝႃႈၸိူင်ႉၼႆ တေႁၵ်းၵႂၢမ်းမၼ်းၼႆ။ ဢၢႆႈၵူၼ်းၽၢၼ်ၵေႃႈ မႃးၼင်ႈႁေဝႆႈ လီလီငၢမ်းငၢမ်း ဢုပ်ႇၵၼ်ၵႂႃႇဢုပ်ႇၵၼ်မႃး မၼ်းၵေႃႈဢဝ်မိုဝ်းၸူၵ်းၽၢႆႇလင်တႅမ်ႈၼႆၼႃႇ ၸူၵ်းဢွၵ်ႇမႃးၼႆ ၽၢႆႇၼႆႉၸူၵ်းဢွၵ်ႇမႃးထႅင်ႈဢၼ် လႆႈမႃးႁေႃႇၵိူဝ်မၢၵ်ႇၽိတ်ႉဢွၼ်ႇၼႆ မႃးၽႄႇဝႆႉပဵၼ်တွင်ၶွၵ်ႈဢွၼ်ႇ။ ၶုၼ်ႁေႃၶမ်းၵေႃႈမႃးၶွႆႈ ဢေႃႈ ၼႆႉပဵၼ်တၢင်းၵိၼ်မၼ်းၵူၼ်းၽၢၼ်ၼႃႇ ၼႆၸႂ်ႈလီၶႃႈဢေႃႈ ၼႆ။ ၵမ်းမႃး ဢၢႆႈၸူၵ်းဢွၵ်ႇမႃးထႅင်ႈၵမ်း ပဵၼ်မၢၵ်ႇတီးၼႆႉၼႃႇၼေႃႈ။ ႁႃႉ မၢၵ်ႇတီးဢွၼ်ႇ ပူၼ်ႉယွမ်ႈယွမ်ႈၼႆ မၼ်းၵေႃႈမႃးၸမ်ၵိူဝ် မႃးၶူပ်းမၢင်တွပ်ႇၼႆၼေႃႈ။ ၼမ်ႉလၢႆးမၼ်းပုၼ်ႉမႃးၵမ်းလဵဝ် ၶုၼ်ႁေႃၶမ်းမႃးဢိုၼ်ႇ ဢွတ်ႇဢွတ်ႇ ဢၢႆႈမႃးၵိၼ်ႁႃႉၼႆ မၢၵ်ႇတီးၶႃႈၸဝ်ႈၼႆ။ ၶုၼ်ႁေႃၶမ်းဝႃႈ ယၢမ်ႈၵိၼ်ၼေႃႈ လႅတ်ႇမႆႈမႆႈၼႆ ၶုၼ်ႁေႃၶမ်းယူႇလႆႈ ၶွႆဢမ်ႇယဵၼ်လႆႈဝႃႈၼႆၼေႃႈ။ တႄႇဝႃႈၼႆ မဵဝ်းၶွႆၵၼ်ၵဝ်ႇၵၼ်ၼႆၼေႃႈ။ ၼၼ်ႉမႃး ဢၢႆႈၵူၼ်းၽၢၼ်ၼႆႉၵေႃႈ မၼ်းၵေႃႈ ပေႃးဢမ်ႇလႆႈၵိၼ်ၶဝ်ႈႁေႃၶမ်းၼႆ တၢႆဢေႃႈ ၵဝ်တေတၢႆဢေႃႈ။ မၼ်းၵေႃႈၶႂ်ႈတၢႆတၢႆလႃႈၼႆ ဢိင်ပိုင်ႈလူၺ်ႈတွင်ႉႁဝ်းၼႆႉ မၼ်းဢမ်ႇၵူဝ်တၢႆ။ ပေႃးဢိုပ်းမႃးၼႆႉၼႃႇ ပေႃးဢိုပ်းမႃးၼႆႉ ဢမ်ႇပဵၼ်သင်ယဝ်ႉ ၶႂ်ႈတၢႆတၢႆ မၼ်းၵေႃႈလုၵ်ႉမႃးၼႃႇ လုၵ်ႉၼႂ်းၵႄႈၵၢင်ၵူၼ်းၼႆႉ ပူၵ်းမိုဝ်းမၼ်းၼႃႇ မၼ်းဝႃႈ ၵဝ်ပဵၼ်ၽွင်းၶဵဝ်ၼႆ မၼ်းႁွင်ႉၼႃႇ ၵဝ်ပဵၼ်ၽွင်းတၢင်မိူင်းၼႆ မၼ်းႁွင်ႉဝႃႈ ၵဝ်ပဵၼ်ၽွင်းတၢင်မိူင်း တမၢၼ်ႇတေႃႇၼႆ ၵဝ်ပဵၼ်ၽွင်းတၢင်မိူင်းၼႆ ပတ်ႉၶႅမ်ႉၼႆ လီလီငၢမ်း ပႆလူင်းၵႂႃႇၸူးႁေႃၶမ်း မႃးၵူၼ်းဢွၼ်ၵၼ်ငၢၵ်ႈတၢင်းပၼ်မၼ်းၼႃႇ မၼ်းၵေႃႈပႆလူင်းၵႂႃႇ တီႈတီႈ တိုင်ႉတိုင်ႉတိုင်ႉၼႆ တႃမၼ်းၵေႃႈၵီႈတူၺ်း ၽိူၼ်ၶဝ်ႈၽိူၼ်ၽၵ်းငႆႈၼႆၼႃႇ ၽၢတ်ႇႁႂ်ႈၼၼ်ႉဢိတ်းဝႃႈ ၵဝ်ပဵၼ်ၽွင်းၶဵဝ် ၵဝ်ပဵၼ်ၽွင်းၶဵဝ် ၽွင်းတၢင်မိူင်းၼႆ ၵႂႃႇ ပိူၼ်ႈဢွၼ်ၵၼ်ပၢႆႈပၼ်မၼ်း ၶုၼ်ႁေႃၶမ်းၵေႃႈဝႃႈ ပႂ်ႉတူၺ်းမၼ်းၼႆ ၶုၼ်ႁေႃၶမ်းၵေႃႈ ၵိၼ်ၶဝ်ႈၵေႃႈ ဢမ်ႇပႆႇတၼ်းလႆႈၵိၼ် ပႂ်ႉတူၺ်းမၼ်းၼႆ မႃးလႄႈ မႃးလႄႈၼႆၵေႃႈ ပိူၼ်ႈၵေႃႈပၢႆႈပၼ် မၼ်းၵေႃႈၵႂႃႇၽႅဝ်ၵႂႃႇပုၼ်ႉၼႆၵေႃႈ ၵႂႃႇၼင်ႈႁႂ်ႈလီလီငၢမ်းငၢမ်း ၸၵ်းဢဝ်ဝၢၼ်ႇၶဝ်ႈၶုၼ်ႁေႃၶမ်းၼၼ်ႉၼႆႉ မႃးၵိၼ်ဝႃႈၼႆၼႃႇ။ မၼ်းပဵၼ်ၽွင်းတၢင်မိူင်းၼႆ မၼ်းၵေႃႈၵိၼ် ၵိၼ် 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 ဢိမ်ႇၵိၼ်တဵမ် လၵ်ႉမႃးလွမ်ၶဝ် ဢၢင်ႈၽၼ်းၶေႃးမၼ်းတၢႆ။ ၶုၼ်ႁေႃၶမ်းဝႃႈ ယႃႇပေပူမ်ၽၼ်းၼႆ ယႃႇပေၽၼ်း ပႂ်ႉတူၺ်းမၼ်းၵွၼ်ႇၼႆ ၵူၼ်းၽၼ်းၼႃႇ။ မၼ်းၵေႃႈၵိၼ်ၵမ်းၽုတ်းၵမ်းမႅၼ်ႈၼႆ ၵူမ်ႈႁူဝ်ၼႆ ၵူမ်ႈမၼ်းဢမ်ႇႁႅၼ်ၼႆ ဢီႈလူဝ်ႇၼႆၼႃႇ။ သႂ်ႇၽၵ်းဢၼ်လႂ်လီ မၼ်းတဝ်ႈသႂ်ႇ တဝ်ႈသႂ်ႇ ႁေႃၶမ်းဢမ်ႇတၼ်းလႆႈၵိၼ်ၼႃႇ ဝၼ်းၼၼ်ႉၼႆၼႃႇ။ ပိူၼ်ႈဢၢင်ႈၽၼ်းမၼ်းၵေႃႈ ႁေႃၶမ်းဝႃႈ ယႃႇပေၽၼ်း ပႂ်ႉတူၺ်းၼႆ ၵူၼ်းၵေႃႉၼႆႉ မၼ်းတေလၢၵ်ႇလၢႆးၸိူင်ႉႁိုဝ်ၼႆ ၽိူဝ်ႇမၼ်းၵိၼ်ယဝ်ႉၵေႃႈမႆႈ မိူဝ်ႈၸဝ်ႉတႄႉ မၼ်းၼင်ႈၶႆႇၶူတ်ႇႁႂ်ႈၵိၼ်လူး မၼ်းဢမ်ႇမီးတၢင်းၵူဝ်တၢင်းဢၢႆၼႃႇ မၼ်းတွင်ႉမႆႈၼႃႇ။ ၽိူဝ်ႇမၼ်းၵိၼ်ဢိမ်ႇယဝ်ႉ မၼ်းသတိလႆႈတူဝ် ၶိုၼ်းမႄးၼင်ႈၶုပ်ႉၶဝ်ႇၵေႃႈမႆႈၼေႃႈ။ မႄးၼင်ႈၶုပ်ႉၶဝ်ႇႁႂ်ႈၼေႃႈ ၸဝ်ႈတီႈၶႃႈ ၶႅၼ်းတေႃႈ ယိူၼ်ႉၵၼ်ႈတေႃႇၶႃႈ တပႄးသေၵမ်းၶႃႈၼႆ။ ၸႂ်ႈယဝ်ႉ မႂ်းပဵၼ်ၽႂ် မႂ်းပဵၼ်ၽွင်းတၢင်မိူင်းလႂ်ၼႆဝႃႈၼႆ။ မၼ်းဢမ်ႇၸႂ်ႈၽွင်းတၢင်မိူင်းဢၼ်လႂ်ဝႃႈၼႆၼေႃႈ။ မၼ်းတေလႆႈၺႃးတၢမ်ႇတၢႆဢဝ်ၼႃႇ ၵေႃႈမႆႈၼေႃႈ။ မႂ်းပဵၼ်ၽွင်းတၢင်မိူင်း မိူင်းလႂ်ၼႆ ဢမ်ႇၸႂ်ႈၽွင်းတၢင်မိူင်းဢၼ်လႂ်ၶႃႈၼႃႇ။ ႁဵတ်းသင် မႂ်းဢမ်ႇၵူဝ်ဢႃႈ။ ၶဝ်ႈႁေႃၶမ်း မႂ်းမႃးဢဝ်ၵိၼ်ၼႆ မႂ်းတေလႆႈၺႃးတၢမ်ႇတၢႆ ဢမ်ႇၵူဝ်ၶႃႈၼႆဝႃႈ။ မႂ်းပဵၼ်ၽွင်းမိူင်း မိူင်းလႂ် မႂ်းလၢတ်ႈလူးၼႆ။ ၶႃႈႁဝ်းၼႆႉ ဢမ်ႇၸႂ်ႈၽွင်းတၢင်မိူင်း မိူင်းလႂ်ၶႃႈၼႆ။ ၶႃႈႁဝ်းပဵၼ်ၽွင်းတၢင်မိူင်း မိူင်းတွင်ႉဢေႃႈ ၼႆဝႃႈၼႆၼေႃႈ။ မိူင်းလႂ်ၵေႃႈ ၶိုၼ်းပဵၼ်မိူင်းတွင်ႉယၢၼ်ယူႇၼေႃႈ။ ပဵၼ်ၽွင်းတၢင်မိူင်း မိူင်းတွင်ႉၼႆႉတီႈၶႃႈ ၼႆဝႃႈ။ မၼ်းၸင်ႇသပ်းလႅင်းၼႆ ဢၼ်ဝႃႈႁဝ်းပဵၼ်ၶႃႈတွင်ႉႁဝ်းၼႆႉၼႆ လႆႈယၢပ်ႇၽိုတ်ႇၼႆ ဢမ်ႇၵူဝ်တၢႆၼႆ ၸင်ႇမႃးလၢတ်ႈၼႆ ၶႃႈႁဝ်းပဵၼ်ၽွင်းတၢင်မိူင်း မိူင်းတွင်ႉ။ ၵွပ်ႈပိူဝ်ႈတွင်ႉၶႃႈႁဝ်းႁွင်ႉလႄႈ ၶႃႈဝႃႈၸင်ႇႁတ်းမႃးဢဝ်ၵိၼ်ၶဝ်ႈၸဝ်ႈမုၼ်ယွတ်ႈႁေႃၶမ်းမႃးတီႈၶႃႈယဝ်ႉ။ ပေႃးဝႃႈတွင်ႉႁဝ်းႁွင်ႉမႃး ၶႂ်ႈၵိၼ်မႃးၼႆ ၵႂႃႇၵႃႉမိူင်းၵႆၵေႃႈ မၼ်းတေၵႂႃႇ ၵႂႃႇတၢင်းၼမ်ႉ ၵႂႃႇတၢင်းလွႆ ၵႂႃႇတၢင်းထိူၼ်ႇၼေႃႈ မၼ်းဢမ်ႇၵူဝ်တၢႆၼႆ။ ၼႆႁဝ်းၶႃႈၼႆႉ ပဵၼ်ၶႃႈတွင်ႉ ပဵၼ်ၽွင်းတၢင်မိူင်းတွင်ႉၵူႈၵေႃႉၶႃႈယဝ်ႉၼႆ လၢတ်ႈၼႄပၼ်ႁေႃၶမ်း။ ႁေႃၶမ်းၵေႃႈၸူမ်းဝႃႈၼႆ။ ဢေႃႈ မိူဝ်ႈၼႆႉ ၵဝ်လႆႈငိၼ်းၵႂၢမ်းလီ ၵႂၢမ်းဝၢၼ် ၵႂၢမ်းလၢၵ်ႇလၢၵ်ႇလၢႆးလၢႆးၸိူင်ႉၼႆ ဢၢႆႈတုၵ်ႉၵတႃႇၼႆႉ မႃးမွၵ်ႇလၢတ်ႈၵဝ်ၸိူင်ႉၼႆၵေႃႈ ၸူမ်းဢေႃႈၼႆ။ ၶုၼ်ႁေႃၶမ်းၵေႃႈ ၶျႃႉပၼ်သူးငိုၼ်းႁဵင်ၵွၼ်ႇဝႃႈၼႆၼေႃႈ။ ပေႃးႁတ်းႁၢၼ်ၵေႃႈ မၼ်းၵေႃႈပဵၼ်ၼႆ။ ပေႃးဢမ်ႇၵူဝ်တၢႆ ၶတ်းၸႂ်ႁဵတ်းၼႆၵေႃႈ မၼ်းၵေႃႈၸၢင်ႈလႆႈ။ တႄႇဝႃႈ ယေႃးၵႃႇ ဢၼ်ယႂ်ႇသေပိူၼ်ႈၼႆႉ ပဵၼ်ယေႃးၵႃႇတွင်ႉမႆႈၼႆႉ ႁဝ်းလူဝ်ႇပွင်ႇၸႂ်။ ယေႃးၵႃႇၼႂ်းတူဝ်ႁဝ်း မၼ်းမီးယူႇၵူႈၸိူဝ်ႉၵူႈမဵဝ်းၼႆႉ မိူၼ်ၼင်ႇဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈႁဝ်းၼႆႉ ၸဝ်ႈပႃႇၵူႇလၼႆႉ ပၢႆးယူႇလီမၼ်းၸဝ်ႈ ၶႅမ်ႉသေပိူၼ်ႈမူတ်းဢႃႈ။ ယူႇၼႂ်းၽဝၵူၼ်းႁိူၼ်းၼႆႉ ဢႃႇယု 80 ဢမ်ႇမီးလွင်ႈႁူဝ်ၶႆႈႁူဝ်ၶိုၼ်ႈ တွင်ႉၸဵပ်းႁူဝ်ပၼ်ႇႁူဝ်မဝ်း ဢမ်ႇမီးသင်သေဢိတ်း။ ယွၼ်ႉပိူဝ်ႈသင် ၸၢတ်ႈၵွၼ်ႇမၼ်းၸဝ်ႈ လႆႈလူႇယႃႈယႃ လႆႈလူႇၵျွင်းမႃး လႆႈယွၼ်းသူးမႃး တၢင်းပၢႆးယူႇလီမၼ်းတဵမ်ထူၼ်ႈ။ ထိုင်ၼင်ႇ ဢႃႇယုမၼ်းလႆႈမႃး 80 လႆႈထွမ်ႇငိၼ်းတြႃးၽြႃးပဵၼ်ၸဝ်ႈဢေႃႈ ၶိုၼ်းမႃးၼုင်ႈရႁၢၼ်းၼႆၵေႃႈ သမ်ႉယူႇၵႂႃႇထႅင်ႈ 80 ပီၼႆႉ ဢႃႇယုမၼ်းၸဝ်ႈယူႇ 160 ပီဝႃႈ။ လၢႆပီၵေႃႈ ၼႂ်းၵႃႈယူႇမႃး 160 ပီၼႆႉ ၸဝ်ႈပႃႇၵုလၼႆႉ ပဵၼ်ရႁၼ်းတႃႇၼေႃႈ။ ယူႇမႃး 160 ပီၼႆႉ ပဵၼ်ႁူဝ်ၶႆႈဢိူဝ်ႈ တွင်ႉၸဵပ်းဢိူဝ်ႈ ႁူဝ်ပၼ်ႇဢိူဝ်ႈ ႁူဝ်မဝ်းဢိူဝ်ႈ ၵူၼ်ႈၶိုၼ်ႈၸဵပ်းမူၺ်ႈၼႆႉ ဢမ်ႇတွၼ်ႉမီးသေပွၵ်ႈဝႃႈၼႆ။ ပၢႆးယူႇလီမၼ်းၸဝ်ႈ ၸွင်ႇၶႅမ်ႉ ၶႅမ်ႉ ၶႅမ်ႉဢိူဝ်ႈ။ မိူဝ်ႈမၼ်းၸဝ်ႈၵေႃႉလဵၵ်ႉ တိုၵ်ႉပဵၼ်လုၵ်ႈဢွၼ်ႇ ဢၢပ်ႇၼမ်ႉယူႇၼၼ်ႉၼႆႉ ဢၢပ်ႇၼမ်ႉတီႈၼႂ်းၼမ်ႉယမုၼ်ႇၼႃႇၼႆႉ လိၵ်ႈမၢင်ၽိုၼ်ၵေႃႈဝႃႈ ပဵၼ်ၼမ်ႉၵၢင်ႇၵႃႇၼႆႉ ၼၼ်ႉၵေႃႈ ႁဵတ်းၼၼ် တိုၵ်ႉဢၢပ်ႇၼမ်ႉယူႇၵေႃႈ ပႃသမ်ႉမႃးဢူမ်ဢဝ်လုၵ်ႈဢွၼ်ႇလႅင်ၵေႃႉၼႆႉၵႂႃႇပႅတ်ႈၼေႃႈ။ ဢူမ်ၼႆၵေႃႈ ၶိုၼ်ႈလူင်းၵႂႃႇ ၵႂႃႇၽႅဝ်တီႈမိူင်းသႃႇဝတ်ႉထိၼၼ်ႉ ယဝ်ႉၵေႃႈ ပႃတူဝ်ၼႆႉၵေႃႈ ပေႃးမၼ်းမႃးဢူမ်ၺႃးလုၵ်ႈဢွၼ်ႇၼႆႉၼႆၵေႃႈ မၼ်းၵေႃႈလိူတ်ႇလိူတ်ႇမႆႈမႆႈတင်းတူဝ်ဝႃႈ။ ၵွပ်ႈပိူဝ်ႈလုၵ်ႈဢွၼ်ႇၵေႃႉၼႆႉ မၼ်းတေမႃးပဵၼ်ၸဝ်ႈပႃႇၵူႇလ တေပဵၼ် ၽဝၵမ်းလိုၼ်းသုတ်း တေပဵၼ်ပုၵ်ႉၵူဝ်ႇ ဢၼ်လႆႈဢရထမၵ်ႉ ဢရထၽူဝ်ႇၼႆႉ။ ပႃတူဝ်ၼႆႉ ပေႃးမၼ်းဢူမ်လႆႈလုၵ်ႈဢွၼ်ႇၼႆႉၼႆၵေႃႈ မၼ်းၵေႃႈဢမ်ႇယူႇလႆႈ မၼ်းၵေႃႈတဵၼ်ႈတဵၼ်ႈမႃးမႃး ၶိုၼ်ႈၵႂႃႇတၢင်းႁူဝ်ၼမ်ႉတိၵ်းတိၵ်း။ တႄႇဝႃႈ မိူဝ်းပွင်ႇၽႅဝ်မိူင်းသႃႇဝတ်ႉထိပုၼ်ႉၼႃႇ၊ မိူဝ်းပွင်ႇၽႅဝ်မိူင်းသႃႇဝတ်ႉထိ ယဝ်ႉၵေႃႈ တမ်ႇငႃႇၶဝ်ၸိူဝ်းၵႂႃႇသႅဝ်ႈလႆႈၺွပ်းလႆႈမႃးၼႆၵေႃႈ လႆႈမႃး ဢမ်ႇယႃႉႁႂ်ႈ တေၶၢႆတင်းတူဝ်ၼႆ ၸင်ႇဢဝ်မႃးၶၢႆပၼ်ၼၢႆးသထေး။ ၼၢႆးသထေးၵေႃႈ သိုဝ်ႉဢဝ်မႃးၽႃႇတူၺ်းယူႇ တေမီးၶႆႇယူႇၼႆ ၶဝ်သမ်ႉမီးလုၵ်ႈၽူမ်မႃးၽႃႇတူၺ်း ၼႂ်းတွင်ႉၼၼ်ႉ လုၵ်ႈဢွၼ်ႇလႅင်ၼၼ်ႉၵေႃႈ သမ်ႉဢမ်ႇတၢႆ။ သမ်ႉမႃးၵဵပ်းလႆႈလုၵ်ႈဢွၼ်ႇၵေႃႉၼိုင်ႈၼႆႉ ဢဝ်လဵင်ႉပဵၼ်လုၵ်ႈၸၢႆး ၸင်ႇဝႃႈၸိုဝ်ႈဝႃႈ ၸၢႆးပႃႇၵူႇလႃႉၼႆႉ။ ပေႃႈမႄႈမၼ်း ဢၼ်ယူႇတၢင်း ၽၢႆႇတႂ်ႈၼမ်ႉၼႆႉၵေႃႈ ငိၼ်းၶၢဝ်ႇဝႃႈ လုၵ်ႈၶဝ်မိူဝ်းပေႃႇတၢင်းပုၼ်ႉၼႆႉၵေႃႈ ၶိုၼ်းမိူဝ်းယွၼ်းဢဝ်ဝႆႉ မိူင်းသွင်မိူင်းၼႆႉ ၶိုၼ်းမႃးႁိမ်ၵၼ်ၼႆႉ ၶိုၼ်းမႃးတတ်းသိၼ်တူၺ်းၼႆႉၵေႃႈ ၽႂ်ၵေႃႈဝႃႈပဵၼ်လုၵ်ႈၽႂ်ၵေႃႈၸႂ်ႈယဝ်ႉၼႆ။ 6 လိူၼ်ယူႇမိူင်းၼိူဝ် 6 လိူၼ်ယူႇမိူင်းတႂ်ႈၼႆၼၼ်ႉ မၼ်းၸဝ်ႈလႆႈၸၢမ်ႇပူၺ်ႈ ၸီးၸိမ်ႇလီလီငၢမ်းငၢမ်းမႃး 80 ပီၼႆႉ ဢမ်ႇတွၼ်ႉမီးလွင်ႈႁူဝ်ၶႆႈႁူဝ်ၶိုၼ်ႈ ႁူဝ်တွင်ႉၸဵပ်းၼႆႉ ဢမ်ႇမီးသေပွၵ်ႈၼႆ။ ၵူၺ်းၵႃႈ ၸဝ်ႈပႃႇၵူႇလႃႉၼႆႉ ပိၵ်ႉသမ်ႉဝႃႈ မၼ်းၸဝ်ႈဢမ်ႇမီးယေႃးၵႃႇတၢင်းပဵၼ်ဝႃႈၼႆသေတႃႉၵေႃႈ ဢၼ်ၽြႃးပဵၼ်ၸဝ်ႈႁေႃးဝႃႈ ၸိၵိတ်ႉသႃႇပရမႃႇရေႃးၵႃႇၼႆႉ ယေႃးၵႃႇတွင်ႉမႆႈၶဝ်ႈၼၼ်ႉ ၸွင်ႇမၼ်းၸဝ်ႈလွတ်ႈလႆႈ။ လႆႈႁႃၵိၼ်ယူႇၵူႈဝၼ်း ၵူႈဝၼ်းၼႆႉ ယေႃးၵႃႇၼႆႉ ဢၼ်ယႂ်ႇသေပိူၼ်ႈ ၽြႃးပဵၼ်ၸဝ်ႈႁေႃးတႄႉၵေႃႈ ပဵၼ်ယေႃးၵႃႇတွင်ႉမႆႈၼႆႉ လိူဝ်သေၼႆႉဢမ်ႇၵႃး တွင်ႉသူပ်းႁဝ်းၶႂ်ႈၵိၼ်လၢႆလၢႆၵူၺ်း ဢမ်ႇၸႂ်ႈၼႃႇ။ တႃတွင်ႉမႆႈၵေႃႈ ပဵၼ်ယေႃးၵႃႇလူင်ယဝ်ႉ၊ ႁူတွင်ႉမႆႈၵေႃႈ ပဵၼ်ယေႃးၵႃႇလူင်ယဝ်ႉ၊ ၶူးၼင်တွင်ႉမႆႈၵေႃႈ ပဵၼ်ယေႃးၵႃႇလူင်ယဝ်ႉ၊ သူပ်းတွင်ႉမႆႈၵေႃႈ ပဵၼ်ယေႃးၵႃႇလူင်ယဝ်ႉ၊ တူဝ်တွင်ႉမႆႈ ဢၼ်ၶႂ်ႈထိတိူဝ်ႉ ဢၼ်ဢူၼ်ႈ ဢၼ်ဢွၼ်ႇ ဢၼ်ၼုမ်ႇၸိူဝ်းၼၼ်ႉၼႆႉ ၼႆႉၵေႃႈ ပဵၼ်ယေႃးၵႃႇလူင်ယဝ်ႉ။ ၸႂ်ၶႂ်ႈႁဵတ်းၶႂ်ႈသၢင်ႈ ၶႂ်ႈဢၢင်ႈၶႂ်ႈပွင်ၸိူဝ်းၼႆႉ ဢၼ်ၶႂ်ႈၼၼ်ႉ ၼႆႉၵေႃႈ ပဵၼ်ယေႃးၵႃႇပိူင်ၼိုင်ႈယဝ်ႉၼႆ ႁဝ်းလူဝ်ႇလႆႈပွင်ႇၸႂ် ၸင်ႇဝႃႈ ၽႆးၽျႃႇထိ ဝႃႈၼၼ်။ ပေႃးမၼ်းမိပ်ႇႁဝ်း မႆႈႁဝ်းမႃးၼႆ မၼ်းလွတ်ႈလႆႈၼႆ ၵမ်းလိုၼ်းသုတ်းမႃး မၼ်းတေပဵၼ်ၸဵပ်းလူင် ယဵၼ်းလူင် ႁႅင်းႁႅင်း ယႂ်ႇယႂ်ႇ မႃးမႃး ၵႃႈၵႃႈ သုင်သုင် ပေႃးၸမ်တၢႆမႃး ႁဝ်းၵေႃႈ တေလႆႈၼွၼ်းၼႆ ၸေႈၽႃႈဝႆႉ တူဝ်တႅတ်ႈၽႃႈ ၼႃႈတႅတ်ႈမွၼ်ဝႆႉ ဢမ်ႇလႆႈတူင်ႉ ဢမ်ႇလႆႈၼိုင် ပေႃးၼႆၸိုင် တေႃႈႁဝ်းမႃးယူႇၸိူင်ႉၼႆ ထွမ်ႇတြႃး 1 ၸူဝ်ႈမူင်းဝႆႉၼႆ မၼ်းယင်းၵူၼ်ႉၵူၼ်ႉၶိုၼ်ႈၶိုၼ်ႈမႃးၼႆ ၽွင်းႁဝ်းၸမ်တၢႆမႃးၼၼ်ႉၼႆ ယေႃးၵႃႇတၢင်းပဵၼ်ႁဝ်း ဢၼ်တေၸဵပ်းၸဵပ်းၶိုၼ်ႈၶိုၼ်ႈ ၵူၼ်ႉၵူၼ်ႉမူၺ်မူၺ်ၼႆႉ ပိူၼ်ႈယၢမ်ႈဝႃႈ ၵူၼ်းထဝ်ႈၶဝ်ယၢမ်ႈဝႃႈ မိူၼ်ၼင်ႇ ႁွၵ်ႇႁဵင်မၢၵ်ႇပၵ်း ဝႃႈၵူၼ်းၸမ်တၢႆၼႆႉ မၼ်းလိူတ်ႇလိူတ်ႇမႆႈမႆႈ ၸဵပ်းတူဝ်ၸဵပ်းၶိင်းၵႂႃႇၵူႈတီႈၼႆ ၸင်ႇဝႃႈ ပျႃႇထိၼေႃႈ ၽႆးပျႃႇထိၼႆႉ မၼ်းတေမႆႈႁဝ်း 1 ဝၼ်းၵူၺ်း ဢမ်ႇၸႂ်ႈၼႆ မႆႈ မႆႈ မႆႈတေႃႇႁဝ်း ပေႃးသုတ်းသၢႆၸႂ်ႁဝ်း လူႉႁၢႆတၢႆၵႂႃႇၼၼ်ႉၼႆ မၼ်းတေမႆႈၼႆ ၵွပ်ႈပိူဝ်ႈၸိူင်ႉၼၼ် ၸိူဝ်းသူၵေႃႈႁဝ်းႁႃး မိူဝ်ႈၽွင်း ပျႃႇထိပႆႇပဵၼ်မႃးတႄႉတႄႉၼၼ်ႉၼႆ ႁဝ်းလူဝ်ႇလႆႈၶတ်းသၢင်ႈႁဵတ်းပွင်ဝႆႉ ၵၢၼ်လီၵၢၼ်ငၢမ်းၼႆႉ လီလီငၢမ်းငၢမ်းၼႆ ၵွပ်ႈပိူဝ်ႈၸိူင်ႉၼႆ ဢွၼ်ၵၼ်ဝႃႈၸွမ်း မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉ တၢင်းလီၼႆႉၼမ်ၼမ်။ ၸိူဝ်းဢၼ်ႁဝ်းမႃးၼင်ႈၵၢၼ်တြႃးၼႆႉၵေႃႈ တုၵ်ႉၶဝေႇတၼႃႇမၼ်းပေႃႇပဵၼ်မႃးၼႆႉၵေႃႈ မၼ်းပဵၼ်ပျႃႇထိၼႆႉ မၼ်းၵေႃႈပဵၼ်မႃးငိူတ်ႈမၼ်းၼႆႉ ႁဝ်းလူဝ်ႇလႆႈသတိႁႂ်ႈပႂ်ႉတူၺ်း ႁဝ်းလူဝ်ႇဝႆႉၸႂ်မိူၼ်ၼင်ႇ ယေႃးၵီႇသီႇပေႃႉဝႃႈ ဢေႃႈ ဝေႇတၼႃႇ တုၵ်ႉၶဝေႇတၼႃႇ ဢၼ်ဝႃႈၼၼ်ႉ မၼ်းမိူၼ်သင်ၵေႃႈ မၼ်းမိူၼ်မႃ ပေႃးႁဝ်းၵူဝ်မၼ်းၼႆႉ မၼ်းတေၶိုၼ်ႈတိူဝ်ႉၼႆႉၼႃႇ တေမႃးလမ်းၶူပ်းႁဝ်းတိၵ်းတိၵ်း ၼႃႇ ပေႃးႁဝ်းဢမ်ႇၵူဝ်မၼ်း ပဵၼ်ႁိုဝ်ပဵၼ်ၼႆၼႆၵေႃႈ ၸုၼ်ႉတူၺ်းၼႆၵေႃႈ မၼ်းတေၸဵဝ်းႁၼ်တီႈပွင်ႇမၼ်းၼႆၵေႃႈ ပိူဝ်ႈၸိူင်ႉၼႆ မိူဝ်ႈၼႆႉ ၸဝ်ႈမႃးသိုပ်ႇၶႆႈၼႄလွင်ႈလူၺ်ႈၽႆးပျႃႇထိၼႆၵေႃႈ ၶွတ်ႇယွတ်ႈၵႂႃႇၵႃႈၼႆႉ။ မိူဝ်ႈၽုၵ်ႈမႃး ၸင်ႇၶိုၼ်းသိုပ်ႇထႅင်ႈ ၽႆးပျႃႇထိလႄႈ ၽႆးမရၼ တေၶိုၼ်းမႃး လၢမ်းၵၼ်သေလႄႈ သိုပ်ႇၶႆႈၼႄၵႂႃႇၼႆ သိုပ်ႇမႃးထွမ်ႇတြႃး တင်းမူတ်းတင်းသဵင်ႈၼႆၵေႃႈ ႁႂ်ႈပေႃးလႆႈ တုင်းထွမ်ႇၵဵပ်းသွမ်ႇဝႆႉ ၼႂ်းဢူၵ်းၼႂ်းၸႂ် သိုဝ်ႈၽႂ်တၼ်းမၼ်းႁေ ဢဝ်ပဵၼ်သတိသင်ႇဝေႇၵၵႂႃႇ ႁႂ်ႈလႆႈမေႃဝႆႉဝၢင်းၸႂ်ၵႂႃႇ သိုဝ်ႈၽႂ်တၼ်းမၼ်း ၶတ်းၸႂ်ၵၢၼ်တြႃး ႁဵတ်းၵၢၼ်တႃႇၼ ၵၢၼ်သီႇလ ၵၢၼ်ၽႃႇဝၼႃႇၼႆၵေႃႈ ႁႂ်ႈလႆႈယိူင်းဢၢၼ်း ႁႂ်ႈလႆႈဢွၵ်ႇမူၼ်ႉပူၼ်ႉလွတ်ႈလႆႈ ၽႆးပျႃႇထိ ၸိူင်ႉၼႆ ဢပျႃႇထိ ဝႃႈၼၼ် မၼ်းၵေႃႈပဵၼ်ၼိပ်ႉပၢၼ်ႇၼႃႇ။ ႁဝ်းလူဝ်ႇလႆႈပွင်ႇၸႂ်ၸိူင်ႉၼႆၼႆ ဢွၼ်ၵၼ်ႁဵတ်းသၢင်ႈႁၢင်ႈပွင်ၵႂႃႇၼႆ ဢိင်ပိုင်ႈမုၼ်ငဝ်း တႃႇၼ သီႇလ ၽႃႇဝၼႃႇ ၸဝ်ႈၵဝ်ႇလႆႈႁဵတ်းသၢင်ႈႁၢင်ႈပွင်ဝႆႉၼႆသေ ႁႂ်ႈလႆႈဢွၼ်ႁွတ်ႈဢွၼ်ထိုင် မၵ်ႉၽူဝ်ႇၼိပ်ႉပၢၼ်ႇ တီႈၵတ်းတီႈယဵၼ် တီႈဢၼ်ဢမ်ႇမီးၽေးၶဵၼ်ၼၼ်ႉ ၼင်ႇၸႂ်ယိူင်းဢၢၼ်း ယႃႇႁၢင်ႉယႃႇႁၢတ်ႇ ယႃႇၵၢတ်ႇယႃႇၵၢင်ႉ ၵူႈၸဝ်ႈၵူႈပႃး ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး တင်းမူတ်းတင်းသဵင်ႈ ငၢႆႈငၢႆႈလူမ်လူမ် ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတပ်ႉပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၶႅၼ်းတေႃႈ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၸႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇ လႆႈတၢပ်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ တင်းသဵင်ႈတင်းလူင်ၼႆႉ ၸဵမ်ၽီၸဵမ်သၢင် ၸဵမ်သတ်းၸဵမ်ၵူၼ်း ဝေႇၼေႇယသတ်ႉတဝႃႇ ၼႂ်းသၸ်ႉၸဝႃႇလီႇ ဢၼၼ်ႇတသၸ်ႉၸဝႃႇလီႇ တင်းသဵင်ႈ ၸႅၼ်ႇတေႃႇ ႁူမ်ႁူမ်ၸူမ်းၸူမ်း သႃႇထု ဢၼုမေႃးတၼႃႇ လႆႈၵၢမ်ႇၵုသူဝ်ႇဢၵျူဝ်း ပဵင်းပဵင်းၵၼ်သဵင်ႈသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ တႃႇၼမျၢတ်ႈ သီႇလမျၢတ်ႈ ၽႃႇဝၼႃႇမျၢတ်ႈ ႁဝ်းၸဝ်ႈၶႃႈ တင်းသဵင်ႈတင်းလူင် ယႃႇတူၵ်းႁူင်တူၵ်းႁၢႆ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈ သတ်ႉတဝႃႇႁိမ်ဢမ်ႇလႆႈ။